Buddhaṃ pūjemi. Dhammaṃ pūjemi. Saṅghaṃ pūjemi. Okāsa, okāsa, okāsa. Kāyakammaṃ, vacīkammaṃ, manokammaṃ, ၼင်ႇ ၵႃႇတူဝ် ႁဵတ်းသူပ်း ဝႃႈ ၸႂ်ၸမ် ၼႂ်းၵမ် သၢမ်ယိူင်ႈ ၸိူဝ်းၼၼ်ႉ သင်လႆႈဢဝ်ပိူင် ပိတ်းၵႂႃႇ ပုၼ်ႈတႃႇ ယဵၼ်ႁၢႆယၢမ်းၼႂ်းယၢမ်းတီႈ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၵႅဝ်ႈမျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ် ဝၢင်းႁူဝ် ၵူမ်ႈတေႃႇ ပူႇၸေႃႇ ၶူပ်းၵွမ်ႈ ၼွမ်းဝႆႈတီႈၶႃႈဢေႃႈ။ ၼင်ႇၵႃႈတၢင်းလီတီႈၼႆႈ ႁႂ်ႈလႆႈလွတ်ႈလူၼ်ႉပူၼ်ႉသေ ဢပႄႇသီႇပိူင် ၵၢပ်ႈသၢမ်ပိူင် ႁိင်ႇၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတ်ႉတိတြႃးသီႇပိူင် ပျၢတ်ႉသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ ႁႂ်ႈၸဵဝ်းႁူပ်ႉလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ ဢေႃးတိၶႃႈ ၼေႃးတိၶႃႈ ၽြႃးပဵၼ်ၸဝ်ႈ တြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ ဢၼ်ၶဝ်ၸိုဝ်ႈဝႃႈ ဢတိယတၼႃႇ မျၢတ်ႈၸဝ်ႈသၢမ်ပႃးၼႆႉ ၵဝ်ၶႃႈတေမႃး မူႇၸႃႇဢဝ်ႁဵတ်း တီႈပိုင်ႈၵိူဝ်းလီသေ တၵ်းတေယေႃးဢဝ် ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင် ပွင်ႁဵတ်းတႃႇၼ ဢိသတၶူဝ်းလူႇ ပူႇၸေႃႇဝၢင်းပၼ် တမ်ႈတီႈ ၽြႃးပဵၼ်ၸဝ်ႈတီႈၶႃႈယဝ်ႉ။ ၶႃႈတပႄးၸဝ်ႈၼႆႉ ၸွမ်းၼင်ႇယူႇလူၺ်ႈ ပမႃႇတတြႃး လူင်တူဝ်လိုမ်းၶိင်းသေ ယူႇလႆႈဢဝ်တင်း တူဝ်ႁဵတ်းသူပ်းဝႃႈ ၵႃႈၸႂ်ဝူၼ်ႉၽႄႈ မႅၵ်ႇဝူတ်ႈၵေႃႇၵၢမ်ႇ ထုၵ်ႇတၢမ်ႇၽိတ်းမႅၼ်ႈ တမ်ႈတီႈ ၽြႃးတြႃးသင်ႇၶႃႇ သြႃႇပေႃႈမႄႈၸႃႉၵႂႃႇ သိမ်ႇၵႃႇဢရိယႃႇ ၽူႈလီၽူႈမျၢတ်ႈ တင်းသဵင်ႈၸိူဝ်းၼၼ်ႉ မီးပေႃးၼႆၸိုင် ၵဝ်ၶႃႈဢၼုၺၢတ်ႈ ယွၼ်းႁပ်ႉမဵတ်ႉတႃႇ ၵရုၼႃႇႁူမ်ႇပူ ဢီးလူပွႆႇဝၢင်း ၶႂၢင်းလူတ်းပူတ်းပၼ် ႁႂ်ႈဢၼ်ၵၢင်းယၢၼ် တၢင်းၶၢၼ်ဝိပၢၵ်ႇ မၵ်ႉဢၼ်ႇတရႄႇ ၽူဝ်ႇဢၼ်ႇတရႄႇ သေၵမ်းတီႈၶႃႈဢေႃႈ။ ဢိၵ်ႇသမ်ႉ ဢၼ်ပဵၼ်ပိူၼ်ႈတင်းလၢႆ လႆႈၽိတ်းမႅၼ်ႈၵဝ်ၶႃႈသေ ပဵၼ်တၢင်းၽိတ်းဝႆႉ ၵူႈသမ်ႇၵူႈပိူင် ၸိူဝ်းၼၼ်ႉၼႆၵေႃႈ ၵဝ်ၶႃႈတေဝႆႉၸႂ် မဵတ်ႉတႃႇၵရုၼႃႇ ဢွၼ်ၼႃႈသေ ၶႂၢင်းလူတ်းပူတ်းပၼ် သဵင်ႈသဵင်ႈတီႈၶႃႈယဝ်ႉ။ တင်ႈတႄႇဢဝ် ၶၢဝ်းယၢမ်းၼႆႉၵႂႃႇ တေႃႇႁွတ်ႈမိူဝ်းထိုင် တၢင်းႁိုင်ယၢမ်းၽွင်း 1 မူင်းတဵမ်တဵမ်ၼႆႉ ၶႃႈတေတမ်းဝႆႉ ဢထိထၢၼ်ႇ ပတိၺ်ႇၺႃႇ ၵႂၢမ်းၼၵ်းမၵ်းမၼ်ႈ ယိူၼ်ႉၵၼ်ႈၶၼ်ထီႇ ပႃႇရမီႇၶိုၼ်ႈငဝ်ႈ ယၵ်ႉယူႇႁိုင်ၼႆႉၸိုင် ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈႁႅင်ႈ လုပ်ႇၶႂ်ႈႁၵ်းႁၵ်း တၵ်းသၢင်ႈတူဝ်မၼ်း ပၼ်သဝ်းၸႂ်ၼိမ် သိမ်းၺၢၼ်ႇတႅတ်ႈၼႅတ်ႈ ပၢၵ်ႈပႅတ်ႈၸႂ်ၶၢၼ်ႉ ၽၢၼ်ႉပႅတ်ႈၸႂ်ငဝ် သူၼ်းဢဝ်ၸေႇတၼႃႇ ၶွၼ်ႈႁႅင်းသတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ဢၼ်ၶဝ်ႈၸိုဝ်ႈဝႃႈ ၶုၵ်းဝႆႉၵႆႉမိူင်း ၸိူင်ႉၼိမ်သိမ်းၺၢၼ်ႇ ႁၼ်မၢၼ်ႇဢွၼ်ၼႃႈ ယူႇပႃႈယၵ်ႉၼူင် တူၵ်းတူၺ်းတူဝ်ၸႂ် လႆႈၵေႃႈၵိုမ်းထၢင်ႇ ၽင်ႉၽွႆႇၵွႆပၢၼ် ၶၢၼ်ၶဵၼ်သိုပ်ႇသွၼ်ႉ လွၼ်ႉၵႅၼ်ႇဢမ်ႇယင်း ၵၢင်းႁိုဝ်ဢမ်ႇလႆႈ ၶႆႈၸွမ်းတိုၼ်းၶဝ် ၽဝ်ၵၼ်ပဵၼ်လူႉ ၸူႉၵၼ်တႅၵ်ႇယၢႆႈ ယူႇငၢႆႈယူႇယၢပ်ႇ ၵူၺ်းႁၢပ်ႇၶၼ်ႇထႃႇ သဵတ်ႈၸႃႇတုၵ်ႉၶ သၽႃႇဝၼႂ်းတူဝ် ၵွၵ်းႁူဝ်တေႃႇတိၼ် လိၼ်ၼမ်ႉၾႆးလူမ်း ၶူမ်းၵၢႆးသႅပ်ႇမႆႈ ႁိူဝ်ႇၼႆႉသိုမ်းယွတ်ႇ တူင်ႉတွတ်ႇၼိတ်ႉသၢၼ်ႇ ၶူပ်းငၢၼ်းၵူၼ်းမူၺ်ႈ ထူၺ်ႈလူမ်းၵပ်ႉႁိပ်ႇ တိပ်ႇၸႂ်လူမ်ၸႂ် လႆႈၵေႃႈၽုတ်းမႃး တူဝ်တြႃးမၢၼ်ႇမၢၼ်ႇ ဢဝ်ၺၢၼ်ႇယၵ်ႉၽႄ ၼႂ်းၵႄႈဢႃႇယုင်ႇ ယုၵ်ႉထၢတ်ႈၼၢမ်ႇထၢတ်ႈ ပရမၢတ်ႈၼႆႉသေ ဢၼ်တေၵႄႇၶိုၼ်ႈ ၵႄႇၶိုၼ်ႈမႃးလႄႈ ဝိပသ်သၼႃႇၺၢၼ်ႇ တြႃးထူးၼႆႉၸမ်ႉ ႁႂ်ႈမၼ်းသူၼ်းၸူး ၵုမ်ႉၸွႆႈႁုပ်ႈလႆႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ လေႃးၵုတ်ႉတရႃႇၺၢၼ်ႇ တူၵ်းမႃး တမ်ႈၵၢင်ဢူၵ်းၼႆႉသေ ထူပ်းႁၼ် ဢႃႇယုင်ႇၼိပ်ႉပၢၼ်ႇ သိုၼ်ႇၼႃႈတၼ်းတႃ ၸူဝ်ႈၼင်ႈၶၢဝ်းယၢမ်း 1 မွင်းတဵမ်ထူၼ်ႈၼႆႉ ဢေႇၵၼ်ႇဢမ်ႇႁၢင်ႉ သေၵမ်းတီႈၶႃႈဢေႃႈ။ သႃႇထု သႃႇထု သႃႇထု။ ဝၢႆးသေ ႁပ်ႉၶၢမ်ႇဢဝ် ပတိၺိၺ်ႇယဝ်ႉၼႆ လွင်ႈလူၺ်ႈၵႂၢမ်းၶၢမ်ႇပတိၺိၺ်ႇၼႆႉ မၼ်းပဵၼ် ၵႂၢမ်းဢၼ်ႁဝ်းယၢၼ်မၼ်ႈၼႆႉ တႃႇႁဝ်းတေႁဵတ်းသၢင်ႈၵၢၼ်တြႃးၵႂႃႇၼၼ်ႉၼႆႉ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈၶၢမ်ႇပတိၺိၺ်ႇယဝ်ႉ မၼ်းပွင်ႇဝႃႈ ႁဝ်းလူႇတူဝ်လူႇၸႂ်ႁဝ်းပၼ် တမ်ႈတီႈၽြႃးပဵၼ်ၸဝ်ႈ ယဝ်ႉၵေႃႈ တေၶိုၼ်းသိုပ်ႇၼင်ႈတြႃးၵႂႃႇၼႆ။ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇႁဝ်းၶဝ် ဢွၼ်ၵၼ်သိုပ်ႇၼင်ႈတြႃးၵႂႃႇ။ မိူဝ်ႈႁဝ်းတေၼင်ႈတြႃးၼႆၵေႃႈ ဢွၼ်တၢင်းသုတ်း ႁဝ်းမႄးတူဝ်မႄးၶိင်းႁဝ်း ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်းႁေ ႁဝ်းၼင်ႈၸိူင်ႉႁိုဝ်တေသၢင်ႇထုၵ်ႇၼႆၵေႃႈ ၼင်ႈတူၺ်း။ ဝႃႈတေၼင်ႈၶၢႆႇၵုတ်ႇၼႆၵေႃႈ ၼင်ႈၶၢႆႇၵုတ်ႇ။ ႁဝ်းတေယၢမ်ႈဢဝ်တိၼ်ႁဝ်းၶွၼ်ၶႂႃဢွၵ်ႇၼႆၵေႃႈ ဢဝ်တိၼ်ႁဝ်းၶွၼ်ၶႂႃဢွၵ်ႇ။ ႁဝ်းယၢမ်ႈဢဝ်ၶွၼ်သၢႆႉဢွၵ်ႇၼႆၵေႃႈ ဢဝ်ၶွၼ်သၢႆႉဢွၵ်ႇ။ မိူဝ်ႈၼင်ႈၼၼ်ႉ ယွၼ်ႉပိူဝ်ႈႁဝ်းတေၼင်ႈၶၢဝ်းႁိုင် ဝႃႈၸိူင်ႉၼႆလႄႈ ယႃႇပေဢဝ်တိၼ်ႁဝ်းတဵင်ၵၼ်။ ပေႃးဢဝ်တိၼ်ႁဝ်းတဵင်ၵၼ်ၼႆ ဢဝ်တိၼ်ႁဝ်းၶီႇၵၼ်ဝႆႉၼႆ မၼ်းတေၸဵပ်းလိူဝ်ႁႅင်းၼၼ်ႉၼႃႇ၊ မၼ်းတေဢမ်ႇၼင်ႈလႆႈႁိုင်။ ပေႃးပဵၼ်လႆႈတႄႉၵေႃႈ ၼင်ႈႁေ ဢဝ်တိၼ်ႁဝ်း သွၼ်ႈၼႃႈသွၼ်ႈလင်ၵၼ်ၼေႃႈ။ ႁဝ်းတေဢဝ်ၶွၼ်ၶႂႃယူႇတၢင်းၼွၵ်ႈၼႆၵေႃႈ ဢဝ်ၶွၼ်ၶႂႃယူႇ၊ ႁဝ်းတေဢဝ်ၶွၼ်သၢႆႉယူႇတၢင်းၼွၵ်ႈၼႆၵေႃႈ ဢဝ်ၶွၼ်သၢႆႉယူႇႁေ ၼင်ႈၵႂႃႇၼႃႇ။ ပေႃးပဵၼ်ယေႃးၵီႇယိင်းၼႆတႄႉၵေႃႈ ၼင်ႈၶုပ်ႉၶဝ်ႇ ၸိူင်ႉၼင်ႇၼၢင်းယိင်းၶဝ်ၼင်ႈၼၼ်ႉ။ ပိၵ်ႉသမ်ႉဝႃႈ ယေႃးၵီႇၼၢင်းယိင်း ၶႂ်ႈၼင်ႈၶၢႆႇၵုတ်ႇ ၸိူင်ႉၼင်ႇၵူၼ်းၸၢႆးၶဝ်ၼႆၵေႃႈ ၼင်ႈၶၢႆႇၵုတ်ႇၵေႃႈ ၼင်ႈလႆႈယူႇ။ မႄးတူၺ်းတူဝ်ႁဝ်း ၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်း ၸဝ်ႈၵဝ်ႇ တေႁဵတ်းႁိုဝ်ၼင်ႈ တေလႆႈလီၼႆ။ မႄးတူၺ်းတီႈၼင်ႈတီႈသိူဝ်ႈႁဝ်း ႁဝ်းၸၼ်တူၺ်းလီလီငၢမ်းငၢမ်း ႁိဝ်ႈတူၺ်းတူဝ်ႁဝ်း ယဝ်ႉၵေႃႈ ႁဝ်းဝႆႉဢႅဝ်ႁဝ်းသိုဝ်ႈသိုဝ်ႈ ဝႆႉဢႅင်ႁဝ်းသိုဝ်ႈသိုဝ်ႈ ၵေႃးႁူဝ်ႁဝ်းၼႆႉၵေႃႈ ယႃႇပေႁႅင်းၵူမ်ႈၼႃႇၽႅဝ် ၵေႃႈယႃႇပေႁႅင်းႁႅၼ်ၼႃႇၽႅဝ် ၶႂ်ႈႁႂ်ႈမၼ်းတိုၵ်ႉသၢင်ႇထုၵ်ႇၼၼ်ႉဢေႃႈ။ ယဝ်ႉၵေႃႈ ဢဝ်ၽႃႇမိုဝ်းႁဝ်းသွင်ၽၢႆႇ သွၼ်ႉၸပ်းၵၼ် ၶွၼ်သၢႆႉယူႇၽၢႆႇတႂ်ႈ ၶွၼ်ၶႂႃသမ်ႉယူႇတီႈၼိူဝ် သမ်ႉဢဝ်ပၢႆႁူဝ်မႄႈမိုဝ်းႁဝ်း တေႃႇတႄႇထီႇတိူဝ်ႉၵၼ်ဝႆႉ။ ပေႃးႁဵတ်းၼၼ်ၼႆၵေႃႈ ႁဝ်းမၼ်ႈတူဝ်ႁဝ်းလီလီငၢမ်းငၢမ်းယဝ်ႉၼႆ တေလႆႈလပ်းတႃ။ ဢၼ်ႁဝ်းလပ်းတႃၼႆၵေႃႈ ႁႅင်းလပ်းႁႅင်းၼႃႇၼႆၵေႃႈ ဢမ်ႇသၢင်ႇထုၵ်ႇ။ သမ်ႉလပ်းႁႂ်ႈမၼ်းမိုၼ်းႁၼ်ဢိတ်းဢိတ်းႁႂ်ႈၼႆၼႆၵေႃႈ ဢမ်ႇသၢင်ႇထုၵ်ႇ။ တေလႆႈလပ်းၸိူင်ႉႁိုဝ်ၼႆ လပ်းယႃႇပေႁႂ်ႈ ဢႃႇယုင်ႇႁၢင်ႈၽၢင်တီႈၼွၵ်ႈလႆႈၶဝ်ႈမႃး။ တေလႆႈလပ်းတႃၸဝ်ႈၵဝ်ႇဝႆႉ မိူၼ်ၼင်ႇႁဝ်းၼွၼ်းၵၢင်ၶမ်ႈၼႆႉ ႁဝ်းလပ်းတႃႁဝ်း တေႃႇတႄႇလပ်းၶႅမ်ႉၶႅမ်ႉလႅပ်ႈလႅပ်ႈ လီလီငၢမ်းငၢမ်း ယႃႇပေႁႂ်ႈငဝ်းလႅင်းႁၢင်ႈၽၢင်လႆႈၶဝ်ႈမႃးၼႂ်းတႃႁဝ်းၼၼ်ႉၼႆ ၸင်ႇဝႃႈလပ်းတႃဝႆႉ ႁႄႉလႄႈ တေလႆႈၽႃႇဝၼႃႇၵႂႃႇ။ ပေႃးဝႃႈၽႃႇဝၼႃႇယဝ်ႉၼႆ ႁဝ်းဝႆႉတူဝ်ၼိမ်ႁဝ်းဢွၼ်တၢင်းၼႆ ႁဝ်းတေလႆႈၶိုၼ်းဝႆႉၸႂ်ၼိမ်ၼႆ တႃႇတေႁႂ်ႈၸႂ်ႁဝ်း ၼိမ်သဝ်းၼၼ်ႉၼႆ ယေႃးၵီႇႁဝ်းၶဝ် ဢဝ်ၸႂ်ဝႆႉတီႈလူမ်းၶဝ်ႈလူမ်းဢွၵ်ႇၼႆ ႁဝ်းႁုတ်ႇၶဝ်ႈၵႂႃႇၼႆၵေႃႈ ႁႂ်ႈႁူႉ၊ ႁဝ်းတိုင်ႈဢွၵ်ႇမႃးၼႆၵေႃႈ ႁႂ်ႈႁူႉ၊ ဢဝ်ၸႂ်ႁဝ်းၸပ်းတီႈပၢႆၶူႈၼင်ဢွၼ်ႇႁဝ်းၼၼ်ႉ ၼႂ်းၵူင်ၶူႈၼင်ႁဝ်း ႁဝ်းႁုတ်ႇလူမ်းၶဝ်ႈၵႂႃႇၼႆၵေႃႈ မၼ်းၵတ်းငႅၼ်းငႅၼ်းၼႆ ၶဝ်ႈၵႂႃႇၼႆၵေႃႈ ႁူႉၸွမ်း။ ႁဝ်းၶိုၼ်းဢဝ်လူမ်းတၢင်းၼွၵ်ႈတိုင်ႈဢွၵ်ႇမႃး မၼ်းဢုၼ်ႇႁွၼ်ႉႁွၼ်ႉၼႆၵေႃႈ ႁူႉၸွမ်းတီႈလူမ်းၶဝ်ႈလူမ်းဢွၵ်ႇၼႆႉ မၢႆၸွမ်းဝႃႈ ၶဝ်ႈယဝ်ႉ ဢွၵ်ႇယဝ်ႉၼႆ။ ႁဵတ်းၼႆ မၢႆသွင်ဢၼ်ၼႆႉ ၶဝ်ႈယဝ်ႉ ဢွၵ်ႇယဝ်ႉၼႆၵေႃႈလႆႈ။ ပေႃးဝႃႈၸႂ်ႁဝ်း ႁႅင်းၽူင်ႉႁႅင်းပိဝ်ၼႃႇၽႅဝ်ၼႆၵေႃႈ မၢႆႁႂ်ႈဢၢၼ်ႇပႃးၸွမ်း လၢႆးၼႆႉ ႁွင်ႉဝႃႈလၢႆး ၵၼၼႃႇၼယၼႆ လၢႆးဢၢၼ်ႇၸွမ်းၼႆ။ ၶဝ်ႈယဝ်ႉ ဢွၵ်ႇယဝ်ႉ ၼိုင်ႈ၊ ၶဝ်ႈယဝ်ႉ ဢွၵ်ႇယဝ်ႉ သွင်၊ ၶဝ်ႈယဝ်ႉ ဢွၵ်ႇယဝ်ႉ သၢမ်ၼႆ ဢၢၼ်ႇၵႂႃႇၸွမ်း ၼိုင်ႈတေႃႇထိုင် 10 ၼႆၵေႃႈ မၼ်းၵုမ်ႇထူၼ်ႈၼေႃႈ။ ပေႃးယဝ်ႉၵေႃႈ ၶိုၼ်းမႄးတႄႇထႅင်ႈ ၼိုင်ႈတေႃႇထိုင် 10၊ ၼိုင်ႈတေႃႇထိုင် 10 ၼႆ ႁဵတ်းၼႆဢၢၼ်ႇၵႂႃႇၼေႃႈ။ ၼႆႉပဵၼ်လၢႆး ႁဵတ်းႁႂ်ႈတူဝ်ၼိမ် ၸႂ်ၼိမ်ၼႆ ဢွၼ်တၢင်းသုတ်းၼႆႉ တေလႆႈႁဵတ်းႁႂ်ႈဢွၼ်တၢင်း တေလႆႈဢဝ်လူမ်းၶဝ်ႈလူမ်းဢွၵ်ႇ ႁႂ်ႈမွၵ်ႈ 10 မိၼိတ်ႉ 15 မိၼိတ်ႉ ၵႃႈၼၼ်ႉၼႆ။ ၸိူဝ်းယၢမ်ႈဢဝ်ပွင်းဝႅပ်ႈတီႈပုမ်ၼႆႉ ယၢမ်ႈဢဝ်ပီဝႅပ်ႈၼႆၵေႃႈ ဢဝ်ပီဝႅပ်ႈ ပွင်းဝႅပ်ႈတီႈပုမ်ၼႆႉၼႆၵေႃႈလႆႈ။ ၸိူဝ်းယၢမ်ႈဢဝ်ၸႂ်ဝႆႉတီႈၼႂ်းၽႃႇမိုဝ်းႁေ ဢဝ်ၸႂ်ပၵ်းၼဵပ်းတီႈၼႂ်းၽႃႇမိုဝ်းႁေ ယၵ်ႉတူၺ်းၸိူင်ႉၼၼ်ၼႆၵေႃႈ ယၵ်ႉတူၺ်းၸိူင်ႉၼၼ်ၵေႃႈလႆႈ။ ဢမ်ႇၼၼ်ၵေႃႈ ဢဝ်ၸႂ်တမ်းဝႆႉတီႈၶီႈမွမ်ႁဝ်း မိူဝ်ႈႁဝ်းၵေႃႈလဵၵ်ႉလဵၵ်ႉၼၼ်ႉၵေႃႈ ဢၼ်ပဵၼ်ၶီႈမွမ်ႁဝ်း မၼ်းပႆႇၵႅၼ်ႇၵေႃႈ မၼ်းၵေႃႈတူင်ႉယွပ်ႈယွပ်ႈၼႆ ဢဝ်ၸႂ်ႁဝ်းၸပ်းဝႆႉတီႈၶီႈမွမ်ႁဝ်း ဝႆႉတူၺ်း ဢၼ်တူင်ႉယႅပ်ႈယႅပ်ႈဢွၼ်ႇ မိူၼ်ၼင်ႇ ပိူၼ်ႈဢဝ်ၸေႈၸုပ်ႉၼမ်ႉ မႃးထပ်ႉသႂ်ႇဝႆႉတီႈၶီႈမွမ်ႁဝ်း မၼ်းၵေႃႈၵတ်းငႅၼ်းငႅၼ်း မိူၼ်ၸိူင်ႉၼင်ႇ မီးၶွပ်ႇတိင်းၵႃးၼၼ်ႉ မူၼ်းမူၼ်း ႁႂ်ႈဢဝ်ၸႂ်ႁဝ်းၸပ်း ႁႂ်ႈတူၺ်း ဢၼ်ၼင်ႁူဝ်ႁဝ်းၶူမ်းလိတ်းလိတ်းလွတ်းလွတ်း ဢွၼ်ႇၶဵင်ႈတိင်းတိင်းတွင်းတွင်း ဢွၼ်ႇၸိူဝ်းၼၼ်ႉ တူၺ်းၸိူင်ႉၼႆႁေ ယၵ်ႉတြႃးၵႂႃႇၼႆၵေႃႈလႆႈ။ ဢွၼ်တၢင်းသုတ်း ပေႃးဝႃႈဢဝ် ဢႃႇၼႃႇပႃႇၼသတိ လူမ်းၶဝ်ႈလူမ်းဢွၵ်ႇၼႆၵေႃႈ ဢဝ်ၸႂ်ၸပ်းတီႈၶူႈၼင်ႁဝ်း လူမ်းၶဝ်ႈလူမ်းဢွၵ်ႇႁေ မွၵ်ႈ 10 မိၼိတ်ႉ 15 မိၼိတ်ႉ။ ၸိူဝ်းတေဢဝ်ပီဝႅပ်ႈပွင်းဝႅပ်ႈၼႆၵေႃႈ ဢဝ်ႁေ 10 မိၼိတ်ႉ 15 မိၼိတ်ႉၼႆ တေလႆႈႁဵတ်းၼႆႁေ ဝႆႉတူဝ်ၼိမ် ၸႂ်ၼိမ်ၵႂႃႇဢွၼ်တၢင်း။ ပေႃးဝႃႈတူဝ်ၼိမ် ၸႂ်ၼိမ်ယဝ်ႉၼႆ သမ်ႉတေလႆႈၸိမ်ၺၢၼ်ႇၼႆ။ တႃႇတေၸိမ်ၺၢၼ်ႇၼၼ်ႉၼႆၵေႃႈ မၼ်းၵေႃႈပႃးတီႈၼႂ်း ၶေႃႈၵႂၢမ်းၶၢမ်ႇပတိၺိၺ်ႇႁဝ်းၼႆႉယဝ်ႉ။ ၵႂၢမ်းၶၢမ်ႇပတိၺိၺ်ႇႁဝ်းၼႆႉ မၼ်းဝႃႈၸိူင်ႉႁိုဝ် ပေႃးၼႆၸိုင် ဢေႃးတိၶ ၼေႃးတိၶ ၽြႃးပဵၼ်ၸဝ်ႈ တြႃးထမ်းၸဝ်ႈ သင်ႇၶႃႇတူၼ်ၸဝ်ႈ ဢၼ်ၶဝ်ႈၸိုဝ်ႈဝႃႈ ဢထိယတၼႃႇ မျၢတ်ႈၸဝ်ႈသၢမ်ပႃးၼႆႉ ၵဝ်ၶႃႈတေမႃး မူႇၸႃႇဢဝ်ႁဵတ်း တီႈပိုင်ႈၵိူဝ်းလီသေ တၵ်းတေယေႃးဢဝ် ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင် ပွင်ႁဵတ်းတႃႇၼ ဢိသတၶူဝ်းလူႇ ပူႇၸေႃႇဝၢင်းပၼ် တမ်ႈတီႈၽြႃးပဵၼ်ၸဝ်ႈတီႈၶႃႈယဝ်ႉၼႆ။ ဢၼ်ၼႆႉမၼ်းပွင်ႇဝႃႈ ႁဝ်းဢဝ်တူဝ်ႁဝ်း ဢၼ်ပဵၼ်သၽေႃး ရုပ်ႈလႄႈၼၢမ်ႇသွင်ပိူင်ၼၼ်ႉ ႁဝ်းဢဝ်လူႇတၢၼ်းပၼ်ၽြႃးပဵၼ်ၸဝ်ႈၼႆ။ ပိူင်လူင်မၼ်း မိူဝ်ႈႁဝ်းၼင်ႈၵၢၼ်ဝိပသ်သၼႃႇတြႃးၼႆႉ ယေႃးၵီႇႁဝ်းၶဝ် တေလႆႈတတ်းတွၼ်ႈဝႃႈပဵၼ် ၶၼ်ႇထႃႇ ရုပ်ႈၼၢမ်ႇ သွင်ဢၼ်ၼႆႉၵူၺ်း။ ဢၼ်ၼင်ႈတင်ႈတုၵ်ႉသုၵ်းၼႆႉ ပဵၼ်ရုပ်ႈတြႃး၊ ဢၼ်ႁူႉၼၼ်ႉ ပဵၼ်ၼၢမ်ႇၼႆ တေလႆႈဝႆႉၸႂ်ၸိူင်ႉၼႆ။ မၼ်းၸိုဝ်ႈ ၵဝ်မႂ်း ၶိင်းၼၢႆး ယိင်းၸၢႆးၼႆ မိူဝ်ႈႁဝ်းၼင်ႈတြႃးၼႆႉ ႁဝ်းလူဝ်ႇလႆႈတႅပ်းတတ်းဝႃႈ မၼ်းပဵၼ်သၽေႃးတြႃးၵူၺ်း၊ ပဵၼ်ရုပ်ႈႁႄၼၢမ်ႇၵူၺ်း။ ရုပ်ႈၼၢမ်ႇၼႆႉ မၼ်းပဵၼ်ငဝ်ႈမၼ်းၼႃႇ။ ႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းလူဝ်ႇလႆႈၶႆႈငဝ်ႈမၼ်းၼႃႇ။ မိူၼ်ၼင်ႇပိူၼ်ႈဢဝ်လိၼ်ၼဵဝ် သၵ်ႉႁေလႄႈ ၵႂႃႇႁဵတ်းဝူဝ်းၼႆၵေႃႈ ပိူၼ်ႈၼႆႉၵေႃႈ ႁွင်ႉလိၼ်ၼဵဝ်ၼၼ်ႉဝႃႈဝူဝ်းၼႆ၊ ပိူၼ်ႈႁွင်ႉလိၼ်ၼဵဝ်။ လိၼ်ၼဵဝ်ၼၼ်ႉၵေႃႈ ၵဝ်ႇ ပိူၼ်ႈသမ်ႉၶိုၼ်းမႃးသၵ်ႉသၵ်ႉထုပ်ႉထုပ်ႉႁေ မိပ်ႇႁဵတ်းၼူၵ်ႉ ပိူၼ်ႈသမ်ႉတေႁွင်ႉဝႃႈၼူၵ်ႉၼႆ၊ ပိူၼ်ႈႁွင်ႉဝႃႈလိၼ်ၼဵဝ်။ လိၼ်ၼဵဝ်ၵဝ်ႇၵဝ်ႇၼၼ်ႉၵေႃႈ ၶိုၼ်းမႃးမိပ်ႇမိပ်ႇၼူတ်ႈၼူတ်ႈႁေ သမ်ႉမႃးၼူတ်ႈပဵၼ်ႁၢင်ႈၵူၼ်းၼႆ၊ ပိူၼ်ႈသမ်ႉတေဝႃႈ ပဵၼ်ႁၢင်ႈၵူၼ်းၼႆ၊ ပိူၼ်ႈႁွင်ႉလိၼ်ၼဵဝ်ၼႆ။ ၼႆႉငဝ်ႈမၼ်းႁၢႆပႅတ်ႈယဝ်ႉၼႆ။ ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉတႄႉ ႁဝ်းလူဝ်ႇၶႆႈငဝ်ႈမၼ်းၼႆ၊ လူဝ်ႇလႆႈၶဝ်ႈၸူးငဝ်ႈပိုၼ်ႉမၼ်းၼၼ်ႉၼႆ။ ႁဝ်းလူဝ်ႇႁူႉၸၵ်း ငဝ်ႈမၼ်းပဵၼ်သင်ၼႆ ပဵၼ်ရုပ်ႈၼၢမ်ႇၼႆယဝ်ႉ။ ရုပ်ႈၼၢမ်ႇႁဝ်းၼႆႉ ပေႃးဝႃႈၵၢမ်ႇႁဝ်းမိပ်ႇၼူတ်ႈႁေ ဢဝ်ၵႂႃႇပဵၼ်ဝူဝ်းၼႆၵေႃႈ ၵႂႃႇပဵၼ်ႁၢင်ႈဝူဝ်း မီးၶဝ်ႁေ မီးတိၼ်သီႇၵွၼ်ႁေ မီးႁၢင်ႁေ မီးၼွၵ်ႇႁေၼႆ ပိူၼ်ႈတေဝႃႈဝူဝ်းၼႆ။ တႄႉတႄႉၵေႃႈ ပဵၼ်သင် ပဵၼ်ရုပ်ႈၼၢမ်ႇ။ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆ။ ဝႃႈၵၢမ်ႇႁဝ်းသမ်ႉမိပ်ႇဢဝ်ၵႂႃႇ သမ်ႉၵႂႃႇပဵၼ်ၼူၵ်ႉၼႆၵေႃႈ သမ်ႉမီးပိၵ်ႇႁေ မီးသူပ်းႁေ မီးတိၼ် မီးၼဵပ်ႉႁေၼႆၵေႃႈ ပိူၼ်ႈသမ်ႉတေႁွင်ႉဝႃႈၼူၵ်ႉၼႆ။ တႄႉတႄႉမၼ်းပဵၼ်သင်ၼႆ ၼူၵ်ႉၵေႃႈပဵၼ်ရုပ်ႈၼၢမ်ႇၵူၺ်း။ ၵၢမ်ႇၼႆႉ သမ်ႉၶိုၼ်းမိပ်ႇၽၢၼ်ႇမႃးပဵၼ်ၵူၼ်းၼႆၵေႃႈ သမ်ႉမႃးမီးႁူဝ်မူၼ်းၼႆ သမ်ႉမႃးမီးႁူမီးတႃႁေ မီးတိၼ်မီးမိုဝ်းႁေ သမ်ႉပဵၼ်ႁၢင်ႈၵူၼ်းဝႆႉၼႆ ပိူၼ်ႈသမ်ႉႁွင်ႉဝႃႈၵူၼ်းၼႆ။ တႄႉတႄႉမၼ်းပဵၼ်သင်ၼႆ ငဝ်ႈမၼ်းၼႆႉ မၼ်းပဵၼ်ရုပ်ႈၼၢမ်ႇၼႆ ႁဝ်းလူဝ်ႇပွင်ႇၸႂ်ဢေႃႈ။ ဢၼ်ႁဝ်းမႃးၼင်ႈတြႃးၼႆႉၼႆၵေႃႈ ႁဝ်းလူဝ်ႇၶႆႈထိုင်ငဝ်ႈမၼ်းၼႆႉ လူဝ်ႇလႆႈပွင်ႇၸႂ်ဝႃႈ ဢေႃႈ ဢၼ်ၼင်ႈဢူႈတေႃႈလဵဝ်ၼႆႉ မၼ်းပဵၼ်ရုပ်ႈၼၢမ်ႇ။ လုၵ်ႉတီႈၼိူဝ်ရုပ်ႈၼၢမ်ႇၼႆႉႁေ ပိူၼ်ႈၸင်ႇႁွင်ႉဝႃႈပဵၼ်ၵူၼ်း။ လုၵ်ႉတီႈၵူၼ်းၼၼ်ႉၼႆႉ ပိူၼ်ႈၸင်ႇတၢင်ႇၸိုဝ်ႈ ဝေႃးႁႃႇရပိၺ်ႇၺၢပ်ႈဝႃႈ ၵေႃႉၼၼ်ႉၵေႃႉၼႆႉ ၵူၼ်းၸၢႆးၵူၼ်းယိင်း ၸၢႆးၼၼ်ႉၸၢႆးၼႆႉ ၶိင်းၼၼ်ႉၶိင်းၼႆႉ ယိင်းၼၼ်ႉၼၢႆးၼႆႉၼႆ ပိူၼ်ႈတေတၢင်ႇၸိုဝ်ႈၵႂႃႇၸိူင်ႉၼႆၼႆ။ ၼႆႉမၼ်းပဵၼ်ပိၺ်ႇၺၢပ်ႈမႃးတၢင်ႇၵူၺ်း။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ လွင်ႈလူၺ်ႈပိၺ်ႇၺၢပ်ႈၼႆႉ ႁဝ်းလူဝ်ႇလႆႈပၵ်းပႅတ်ႈဝႃႈ ပိၺ်ႇၺၢပ်ႈတၼ်ႇထပဵတ်ႈတႂႃႇၼႆ လွင်ႈလူၺ်ႈပိၺ်ႇၺၢပ်ႈၼႆႉ တေလႆႈဝႆႉပႅတ်ႈႁေ တေလႆႈၶဝ်ႈထိုင်ၼႂ်းပရမတ်ႉသၽေႃး ဢၼ်ပဵၼ်ရုပ်ႈၼၢမ်ႇၼၼ်ႉၼႆ။ ႁဝ်းလူဝ်ႇလႆႈႁဵတ်းၼႆ။ ၶၼ်ႇထႃႇႁႃႈ ႁူဝ်တူဝ်ၸႂ်တင်းသွင်ပွင် ႁဵတ်းတႃႇၼၼႆ ရုပ်ႈၼၢမ်ႇၼႆႉ ႁဝ်းဢဝ်လူႇတၢၼ်းပၼ် တၢမ်တီႈၽြႃးပဵၼ်ၸဝ်ႈယဝ်ႉၼႆ။ ယွၼ်ႉပိူဝ်ႈၼၼ် မၼ်းဢမ်ႇၸႂ်ႈၶူဝ်းၵဝ်မႂ်းယဝ်ႉ၊ မၼ်းပဵၼ်ၶူဝ်းလူႇၶူဝ်းတၢၼ်းယဝ်ႉ။ တၢင်းလူႇၸိူင်ႉႁိုဝ်လႃႇ ပေႃးၼႆၸိုင် ပဵၼ်ဢိတ်ႉသတတႃႇၼၼႆ ပဵၼ်ၶူဝ်းလူႇတၢင်းၼႂ်းဝႃႈၼႆ။ ႁဝ်းဢမ်ႇၸိုၵ်းပိူၼ်ႈၼႆလူႇ ၼႆႉပဵၼ်ၶူဝ်းၶွင်ၸဝ်ႈၵဝ်ႇၼႆႉ ဢမ်ႇထုၵ်ႇၼီႈ ဢမ်ႇထုၵ်ႇၶွတ်ႇၽႂ်သေလႄႈ တေလႆႈဢဝ်လူႇၼႆႉ ၼႆႉပဵၼ်တႃႇၼမျၢတ်ႈသေပိူၼ်ႈယဝ်ႉၼႆ။ ဢိတ်ႉသတတႃႇၼၼႆႉ ဢဝ်လူႇပၼ်ၽြႃးပဵၼ်ၸဝ်ႈၼႆႉ ၼႆႉႁဝ်းႁဵတ်းတႃႇၼၼႆႉ။ သမ်ႉၶႃႈတပႄးၸဝ်ႈၼႆႉ ၸွမ်းၼင်ႇယူႇလူၺ်ႈပမႃႇတတြႃး လူင်တူဝ်လိုမ်းၶိင်းသေ ယူႇလႆႈဢဝ်တင်းတူဝ်ႁဵတ်းသူပ်းဝႃႈ ၵႃႈၸႂ်ဝူၼ်ႉၽႅၵ်ႇ မႅၵ်ႇဝူတ်ႈၵေႃႇၵၢၼ် ထုၵ်ႇတၢမ်ႇၽိတ်းမႅၼ်ႈ တမ်ႈတီႈၽြႃးတြႃးသင်ႇၶႃႇ သြႃႇပေႃႈမႄႈၸႃႉၵႂႃႇ ၸဵမ်ၵႃႈဢရိယႃႇ ၽူႈလီၽူႈမျၢတ်ႈ တင်းသဵင်ႈၸိူဝ်းၼၼ်ႉ မီးပေႃးၼႆၸိုင် ၵဝ်ၶႃႈဢၼုၺၢတ်ႈ ယွၼ်းႁပ်ႉမဵတ်ႉတႃႇ ၵရုၼႃႇႁူမ်ႇပူ ဢီးလူပွႆႇဝၢင်း ၶႂၢင်းလူတ်းပူတ်းပၼ် ႁႂ်ႈဢၼ်ၵၢင်းယၢၼ် တၢင်းၶၢၼ်ဝိပၢၵ်ႈ မၵ်ႉဢၼ်ႇတရႄႇ ၽူဝ်ဢၼ်ႇတရႄႇ သေၵမ်းတီႈၶႃႈဢေႃႈ ၼႆၼႆႉ မၼ်းပွင်ႇဝႃႈ ႁဝ်းၵၼ်ႇတေႃးၽြႃးယဝ်ႉ ႁဝ်းဢဝ်တူဝ်ႁဝ်းလူႇယဝ်ႉၼႆ ႁဝ်းတေလႆႈၶိုၼ်း ယွၼ်းပူတ်းယွၼ်းၶႂၢင်း ဢမ်ႇႁူႉလူၺ်ႈႁၼ်ပဵၼ်ယူႇ လႆႈၽိတ်းမႅၼ်ႈၺႃး တမ်ႈတီႈၽြႃးတြႃးသင်ႇၶႃႇ သြႃႇပေႃႈမႄႈၸႃႉၵႂႃႇ ၸဵမ်ၵႃႈဢရိယႃႇၸိူဝ်းၼၼ်ႉ ပေႃးဝႃႈႁဝ်းလႆႈၽိတ်းမႅၼ်ႈၺႃးၼႆ မၼ်းၸၢင်ႈမႃးပဵၼ်ဢၼ်ၶွင်ႉဢၼ်ၶမ် မၵ်ႉဢၼ်ႇတရႄႇ ၽူဝ်ဢၼ်ႇတရႄႇၼႆ ၵွပ်ႈပိူဝ်ႈၸိူင်ႉၼႆ တေလႆႈယွၼ်းတွင်းပၢၼ်ႇ ဝႃႈႁဝ်းမီးတၢင်းၽိတ်းဝႆႉၼၼ်ႉ ႁဝ်းလူဝ်ႇလႆႈယွၼ်းတွင်းပၢၼ်ႇ ႁတ်းႁတ်းႁၢၼ်ႁၢၼ်ၼႆ တေလႆႈယွၼ်းတွင်းပၢၼ်ႇ။ ပေႃးဝႃႈတွင်းပၢၼ်ႇၸိူင်ႉၼၼ်ၼႆ ႁဝ်းႁဵတ်းၵၢၼ်တြႃးၵေႃႈ ၸႂ်ႁဝ်းၸင်ႇတေၼိမ်ၼႆ။ ဢိၵ်ႇသမ်ႉ ဢၼ်ပဵၼ်ပိူၼ်ႈတင်းလၢႆ လႆႈၽိတ်းမႅၼ်ႈၵဝ်ၶႃႈသေ ပဵၼ်တၢင်းၽိတ်းဝႆႉ ၵူႈသမ်ႇၵူႈပိူင် ၸိူဝ်းၼၼ်ႉၼႆၵေႃႈ ၵဝ်ၶႃႈတေဝႆႉၸႂ် မဵတ်ႉတႃႇၵရုၼႃႇဢွၼ်ၼႃသေ ၶႂၢင်းလူတ်းပူတ်းပၼ် သဵင်ႈသဵင်ႈတီႈၶႃႈယဝ်ႉၼႆ။ မိူဝ်ႈႁဝ်းမီးတၢင်းၽိတ်းၼၼ်ႉၼႆၵေႃႈ ႁဝ်းလႆႈယွၼ်းပူတ်းယွၼ်းၶႂၢင်းတီႈပိူၼ်ႈ ယႃႇပေႁႂ်ႈလႆႈပဵၼ်တၢမ်ႇတဵင်တူဝ်တဵင်ၶိင်းၼႆ ႁဝ်းလႆႈယွၼ်းပူတ်းယွၼ်းၶႂၢင်း။ သမ်ႉပိူၼ်ႈသမ်ႉမႃးၽိတ်းဝႆႉၼိူဝ်ႁဝ်းၼႆၵေႃႈ ႁဝ်းလူဝ်ႇလႆႈ ပူတ်းဝၢင်းၶႂၢင်းထွႆ ပွႆႇဝၢင်းၶႂၢင်းပၼ် တေလႆႈဝႆႉၸႂ်မဵတ်ႉတႃႇႁေ ပူတ်းဝၢင်းၶႂၢင်းပၼ် ၵူႈသမ်ႇသႅၼ်းပိူင်ယဝ်ႉၼႆ တေလႆႈဢဝ်မဵတ်ႉတႃႇဢွၼ်ၼႃႈ မဵတ်ႉတႃႇၵရုၼႃႇဢွၼ်ၼႃႈသေ ၶႂၢင်းလူတ်းပူတ်းပၼ်ၼႆ ၼႆႉ ယေႃးၵီႇႁဝ်းၶဝ်ၵေႃႈ တေလႆႈၶႂၢင်းလူတ်းပူတ်းပၼ် သဵင်ႈသဵင်ႈဝႃႈ။ ၵွပ်ႈႁဵတ်းၼၼ်ယဝ်ႉၼႆၵေႃႈ ႁဝ်းတေလႆႈဝႆႉဢထိထၢၼ်ႇ တင်ႈတႄႇဢဝ်ၶၢဝ်းယၢမ်းၼႆႉၵႂႃႇ တေႃႇႁွတ်ႈမိူဝ်းထိုင် တၢင်းႁိုင်ယၢမ်းၽွင်း 1 မူင်းတဵမ်တဵမ်ၼႆႉ ၶႃႈတေတမ်းဝႆႉဢထိထၢၼ်ႇ ပတိၺ်ႇၺၢၼ်ႇ ၵႂၢမ်းၼၵ်းမၵ်းမၼ်ႈၼႆႉ ႁဝ်းလူဝ်ႇလႆႈဝႆႉ ဢထိထၢၼ်ႇဢဝ် ႁဝ်းႁဵတ်းၵၢၼ်တြႃးၼၼ်ႉ ၸဝ်ႈၵဝ်ႇတေၼင်ႈ 1 ၼႃႇရီႇ 1 ၸူဝ်ႈမူင်းၼႆၵေႃႈ လူဝ်ႇလႆႈဝႆႉ ဢထိထၢၼ်ႇ မၼ်ႈမၼ်ႈၵႅၼ်ႇၵႅၼ်ႇၼႆ။ ဢထိထၢၼ်ႇၼႆႉ ပဵၼ်ၵႂၢမ်းႁင်ၼႆ ပဵၼ်ၵႂၢမ်းၼၵ်းမၵ်းမၼ်ႈၼႆ ဝႆႉၼၵ်းၼၵ်းၸုမ်ၸုမ် ႁႂ်ႈမၵ်းမၼ်ႈဝႆႉ 1 ၸူဝ်ႈမူင်း ၼၼ်ႉၵေႃႈ 2 ၸူဝ်ႈမူင်း ၸဝ်ႈၵဝ်ႇတေၼင်ႈၼႆ တေလႆႈတမ်းဢထိထၢၼ်ႇႁႂ်ႈၼင်ႈ။ ပေႃးႁဝ်းဢမ်ႇတမ်းဢထိထၢၼ်ႇႁႂ်ႈၼင်ႈၼႆ မၼ်းတေမိူၼ်ႁိုဝ်ၼႆ တေမိူၼ်ၸိူင်ႉၼင်ႇ ႁဝ်းႁဵတ်းသူၼ်ႁဵတ်းႁိူၵ်ႈၵေႃႈ ႁဝ်းဢမ်ႇလွမ်ႉႁူဝ်ႉမၼ်းၼႆ ဝူဝ်းၵေႃႈၸၢင်ႈၶဝ်ႈ ၵႂၢႆးၵေႃႈၸၢင်ႈတဝ်ႈၼႆ မၼ်းၶဝ်ႈလႆႈငၢႆႈငၢႆႈၼႆ မၼ်းၸၢင်ႈ သူၼ်ႁဝ်းၸၢင်ႈလူႉ။ ဢၼ်ႁဝ်းႁဵတ်းၵၢၼ်တြႃးၼႆႉၼႆၵေႃႈ ပေႃးဝႃႈႁဝ်းဢမ်ႇတမ်းဝႆႉ ဢထိထၢၼ်ႇ ပေႃးၼႆၸိုင် ဢဝ်ၸႂ်ပျေႃႇဝႃႈၵႂႃႇ ၼင်ႈလႆႈၵႃႈႁိုဝ်ၵေႃႈ ႁဝ်းတေၼင်ႈၵႃႈၼၼ်ႉၵႂႃႇ ပေႃးဝႃႈၸိူင်ႉၼႆ ၼင်ႈၵႂႃႇၼႆၵေႃႈ မၼ်းပူၼ်ႉ 10 မိၼိတ်ႉ 15 မိၼိတ်ႉၵေႃႈ မၼ်းတေၶျႃႉပႅတ်ႈယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ တေလႆႈမီးၵႂၢမ်းၼၵ်းမၵ်းမၼ်ႈၼႆ တေလႆႈမီးဢထိထၢၼ်ႇဝႆႉ ႁဝ်းဝႆႉ 1 ၸူဝ်ႈမူင်းၼႆၵေႃႈ တေလႆႈၼင်ႈ 1 ၸူဝ်ႈမူင်း ႁႂ်ႈမၼ်းတဵမ်ၼၼ်ႉ။ ၼႂ်းၵႃႈယူႇ ၶတ်းၸႂ်ဢထိထၢၼ်ႇယူႇၼႆႉၼႆ ႁဝ်းသမ်ႉတေလႆႈယူႇၸွမ်းႁၢင်ႈၼႆ ယိူၼ်ႉၵၼ်ႈၶၼ်ႇထီႇၼႆ ပႃႇရမီႇၶိုၼ်ႈငၢၵ်ႈၼႆ။ ပေႃးဝႃႈႁဝ်းယိူၼ်ႉၵၼ်ႈၶၼ်ႇထီႇမႃးၼႆ တႃႇတေၼင်ႈ 1 ၸူဝ်ႈမူင်း ဢၼ်ဝႃႈၼႆႉ 2 ၸူဝ်ႈမူင်း ဢၼ်ဝႃႈၼႆႉ ႁဝ်းလူဝ်ႇလႆႈမီးၸႂ်ယိူၼ်ႉၵၼ်ႈၶၼ်ႇထီႇ။ ပေႃးဝႃႈႁဝ်းဢမ်ႇမီးတၢင်းယိူၼ်ႉၵၼ်ႈၶၼ်ႇထီႇၼႆၸိုင် ပႃႇရမီႇႁဝ်းၼႆႉ မၼ်းဢမ်ႇၶိုၼ်ႈငၢၵ်ႈလႆႈၼႆ။ ယၢင်ႇဝႃႈ ယိူၼ်ႉၵၼ်ႈၶၼ်ႇထီႇ ပႃႇရမီႇၶိုၼ်ႈငၢၵ်ႈၼႆ။ ၵမ်ႈၼမ်ၼမ် ၵူၼ်းႁဝ်းၼႆႉ ၵႆႉလႄႇလၢတ်ႈၶိူဝ်းပႃႇရမီႇၼႆႉ ပႃႇရမီႇႁဝ်းဢမ်ႇပႆႇတဵမ်ထူၼ်ႈၼႆ ၵႂႃႇလၢတ်ႈၶိူဝ်းပႃႇရမီႇ ႁႂ်ႈမၼ်းပဵၼ်ႁဵတ်းၵၢၼ်တြႃးၼၼ်ႉ ႁဝ်းဢမ်ႇပႆႇမီးပႃႇရမီႇၼႆ။ ၵူၼ်းၼိုင်ႈၵေႃႉၼႆႉ မၼ်းမီးပႃႇရမီႇႁႃႉ မၼ်းဢမ်ႇမီးပႃႇရမီႇႁႃႉၼႆ ၽႂ်ၵေႃႈမၼ်းဢမ်ႇႁူႉလႆႈ။ ပုၵ်ႉၵူဝ်ႇႁဵတ်းၵၢၼ်တြႃးၼႆႉ မၢင်သႅၼ်းၵေႃႈလူဝ်ႇပႃႇရမီႇ မၢင်သႅၼ်းၵေႃႈမၼ်းဢမ်ႇလူဝ်ႇပႃႇရမီႇ ဝႃႈၼၼ်။ ပေႃးဝႃႈၵူၼ်းမႃးၵိူတ်ႇၺႃးသႃႇသၼႃႇၼႆႉ တႃႇတေပဵၼ်သႃႇဝၵၼၼ်ႉလႄႈ မၼ်းတိုၼ်းမီးပႃႇရမီႇဝႆႉ ႁင်းၽႂ်ႁင်းမၼ်းဢႃႈ။ ၸင်ႇမႃးၺႃးပဵၼ်ၵူၼ်းၼႆႉ ၸင်ႇမႃးၺႃးသႃႇသၼႃႇႁေ ၸင်ႇမႃးၺႃးဢူႈလီမႄႈလီ ပဵၼ်ပုတ်ႉထၽႃႇသႃႇႁေ ၼႂ်းပႃႇရမီႇႁဝ်းမၼ်းမီးဝႆႉယဝ်ႉၼႆ ႁဝ်းလူဝ်ႇပွင်ႇၸႂ်။ ပေႃးဝႃႈၸဝ်ႈၵဝ်ႇတေဢၢၼ်းသူးပဵၼ်သမ်ႇမႃႇသမ်ႇပုတ်ႉထၽြႃးပဵၼ်ၸဝ်ႈၼၼ်ႉတႄႉ လူဝ်ႇလႆႈထႅမ်သၢင်ႈပႃႇရမီႇ သီႇသင်ႇၶေႇပၢႆသႅၼ်ၵမ်ႇၽႃႇႁႃႉ၊ ပႅတ်ႇသင်ႇၶေႇပၢႆသႅၼ်ၵမ်ႇၽႃႇႁႃႉ၊ 16 ဢသင်ႇၶေႇပၢႆသႅၼ်ၵမ်ႇၽႃႇႁႃႉ ၼႆၼႆႉတႄႉ လူဝ်ႇလႆႈထႅမ်သၢင်ႈပႃႇရမီႇ ၶေႃႈၶေႃႈ တႃႇတေပဵၼ်ၽြႃးလူင်ၼၼ်ႉ။ ပေႃးဝႃႈတေပဵၼ်ပိတ်ႉၸေႇၵပုတ်ႉထႃႇၼႆၵေႃႈ လူဝ်ႇလႆႈထႅမ်သၢင်ႈပႃႇရမီႇ သွင်ဢသင်ႇၶေႇပၢႆသႅၼ်ၵမ်ႇၽႃႇ ၼၼ်ႉလူဝ်ႇလႆႈမီးပႃႇရမီႇ။ ပေႃးဝႃႈတေပဵၼ် ဢၵ်ႉၵသႃႇဝၵ ဝႃႈၼႆၵေႃႈ လူဝ်ႇလႆႈထႅမ်သၢင်ႈပႃႇရမီႇ ၼိုင်ႈဢသင်ႇၶေႇပၢႆသႅၼ်ၵမ်ႇၽႃႇ မိူၼ်ၸိူင်ႉၼင်ႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမႁႃႇမွၵ်ႉၵလၢၼ်ႇၶဝ်ၼၼ်ႉ လႆႈထႅမ်သၢင်ႈပႃႇရမီႇ။ ပေႃးဝႃႈတေယွၼ်းသူးပဵၼ် မႁႃႇသႃႇဝၵ ဝႃႈၼႆၵေႃႈ လူဝ်ႇလႆႈထႅမ်သၢင်ႈပႃႇရမီႇ 100000 ၵမ်ႇၽႃႇ။ ပေႃးဝႃႈၶႂ်ႈပဵၼ်သႃႇဝၵယူဝ်းယူဝ်း ပၵတိသႃႇဝၵယူဝ်းယူဝ်းၵူၺ်း ပေႃးၼႆတႄႉ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ မီးဝႃႈ ပႃႇရမီႇမၵ်းၶၢၼ်းဝႆႉ တေလႆႈထႅမ်တၢၼ်ႇႁိုဝ်ၼႆၵေႃႈ ဢမ်ႇဝႃႈဝႃႈ ၼႆႉ မီးမၵ်းၶၢၼ်းမၼ်းဝႆႉ တေလႆႈထႅမ်လၢႆၵမ်ႇၽႃႇ တေလႆႈထႅမ်လၢႆၸၢတ်ႈၼႆ ၼႆၵေႃႈမီးၼႆႉ ၵမ်းႁဝ်းၶတ်းၸႂ်ဢဝ်ၼႆၵေႃႈ ပႃႇရမီႇႁဝ်းၼၼ်ႉ မၼ်းပဵၼ်မႃးၼႆႉ မိူၼ်ၼင်ႇယေႃးၵီႇႁဝ်းၶဝ် မႃးၶဝ်ႈၵၢၼ်တြႃးၼႆႉ ၵႂၢမ်းၼၵ်းမၵ်းမၼ်ႈ ယိူၼ်ႉၵၼ်ႈၶၼ်ႇထီႇ ပႃႇရမီႇၶိုၼ်ႈငၵ်းၼႆႉ ပေႃးႁဝ်းမႃးႁဵတ်းၵၢၼ်တြႃးၼႆႉ ပေႃးႁဝ်းမႃးယိူၼ်ႉၼႆႉႁဵတ်းၼႆႉ ပႃႇရမီႇၶိုၼ်ႈငၵ်းၼႆႉ ပႃႇရမီႇၼႆႉ မၼ်းၶိုၼ်ႈမႃးတိၵ်းတိၵ်းဢႃႈ။ မၼ်းႁဵတ်းႁိုဝ်ၶိုၼ်ႈလႃႇၼႆႉ ယေႃးၵီႇႁဝ်းၶဝ်မႃးၼင်ႈတြႃးၼႆႉ ပႃႇရမီႇမီး 10 ပိူင် 10 ပႃးၼႃႇ။ မၢႆၼိုင်ႈ တႃႇၼပႃႇရမီႇၼႆႉ ႁဝ်းမႃးႁဵတ်းၵၢၼ်တႃႇၼ ဢဝ်လူႇ ဢဝ်တူဝ်ႁဝ်းလူႇၼႆႉ ၼႆႉဢမ်ႇတႅပ်းတတ်းၵႃႈၶၼ်မၼ်းလႆႈ။ ဢဝ်တူဝ်ႁဝ်းလူႇၼႆႉ ပိူၼ်ႈထၢမ်ထိုဝ်ႁူႁဝ်းၼိုင်ႈၽၢၵ်ႇ ပိူၼ်ႈၼႆႉပၼ် 10 သႅၼ်ၼႆႉ ႁဝ်းဢမ်ႇၶၢႆလူး။ ၼႆႉတူဝ်ႁဝ်းတင်းတူဝ်ၼႆႉ ႁဝ်းတႅပ်းတတ်းၵႃႈၶၼ်မၼ်းလႆႈ ၸင်ႇဝႃႈ ဢိတ်ႉသတတႃႇၼ ၼႆႉပဵၼ်တႃႇၼပရမတ်ႉထပႃႇရမီႇယဝ်ႉၼႆႉ။ ပႃႇရမီႇ တႃႇၼပႃႇရမီႇၵေႃႈပႃး။ ၼမ်ႇပၢတ်ႈသွင် သီႇလပႃႇရမီႇၼႆႉ သီႇလပႃႇရမီႇၼႆႉၵေႃႈ ႁဝ်းမႃးယူႇၼႂ်းယေႃးၵီႇၼႆႉ ၼႆႉၵေႃႈ ႁဝ်းႁပ်ႉသိၼ်ပႅတ်ႇ မၼ်ႈမၼ်ႈၵိုမ်းၵိုမ်းၼႃႇ။ သီႇလပႃႇရမီႇၼႆႉၵေႃႈ မၼ်းၵေႃႈၶဝ်ႈၸွမ်းဢႃႈ။ ၼဵၵ်ႉၶမပႃႇရမီႇၼႆႉ မၢႆသၢမ်ၼႆႉ ၼဵၵ်ႉၶမပႃႇရမီႇၼႆႉ မၼ်းပဵၼ်ပႃႇရမီႇဢၼ်ၽၢတ်ႇယၢၼ်ၵႃႇမတၼ်ႇႁႃႇၼၼ်ႉ ထိူၼ်ႇၵႃႇမၼၼ်ႉၼႆႉ။ ယေႃးၵီႇႁဝ်းၶဝ်မႃးၶဝ်ႈၵၢၼ်တြႃးၼႆႉၵေႃႈ မၼ်းမႃးယူႇၼႂ်းၵႄႈၶႂၢင်ၵႃႇမလူး၊ မၼ်းမႃးဢွၵ်ႇၽၢတ်ႇယၢၼ်ႁိူၼ်းယေး လုၵ်ႈလၢင်းမေးၼၢင်းၸဝ်ႈၽူဝ်လႄႈမႃးၼႆၼႆႉ မႃးယူႇပဵၼ်ယေႃးၵီႇႁေ ဝႆႉၵေႃႉလဵဝ်ၸႂ်လဵဝ်ၼႆႉ ၶတ်းၸႂ်ၵၢၼ်တြႃး မီးၸွမ်းၵၼ်ၵေႃႈ ဢုပ်ႇလၢတ်ႈတေႃႇၵၼ် ယူႇဝႆႉႁင်းၽႂ်ႁင်းမၼ်းၼႆႉ ၼႆႉ ဢဝ်ၸႂ်တြႃးသႂ်ႇဝႆႉၼႆႉ ၼႆႉပဵၼ်ၼဵၵ်ႉၶမပႃႇရမီႇယဝ်ႉၼႆႉ။ ပႃႇရမီႇၼႆႉ မၼ်းႁဵတ်းၼႆတဵမ်ဢႃႈ။ ၼမ်ႇပၢတ်ႈသီႇ ပိၺ်ႇၺႃႇပႃႇရမီႇဝႃႈ။ ပိၺ်ႇၺႃႇၼႆႉၵေႃႈ ယေႃးၵီႇႁဝ်းၶဝ် ၶတ်းၸႂ်ဝႆႉ တူဝ်ၼိမ်ၸႂ်ၼိမ် ႁႂ်ႈလႆႈယၢပ်ႇတူၺ်းၵႂႃႇ ၼႂ်းၶၼ်ႇထႃႇႁဝ်း ဢၼ်ၸဵပ်းၸဵပ်းၶိုၼ်ႈၶိုၼ်ႈၸိူဝ်းၼၼ်ႉ တူၺ်းႁႂ်ႈမၼ်းပူၼ်ႉၸဵပ်းၵႂႃႇ ႁႂ်ႈမၼ်းႁၼ်ၵႂႃႇၼႂ်းၸဵပ်းၼၼ်ႉ ႁၼ်ဢၼ်သၢၼ်ၽိၼ်းၽိၼ်းၽွၼ်းၽွၼ်း ၶၼိၵ ဢၼိၵ်ႉသ ၶၼိၵမရၼ တၢႆဢွၼ်ႇတၢႆဢိတ်း လူႉဢွၼ်ႇလူႉဢိတ်း ယွႆႈယွႆႈၽွင်ၽွင် သီးသီး လိတ်းလိတ်းလွတ်းလွတ်း မူၼ်ႈလွတ်းလွတ်းလႅတ်းလႅတ်း ဢၼ်ၸိူဝ်းၼၼ်ႉၼႆႉ ႁၼ်ဢၼိၵ်ႉသ တုၵ်ႉၶ ဢၼတ်ႉတၼႆႉ ပိူၼ်ႈၸင်ႇလႆႈႁွင်ႉဝႃႈ ပိၺ်ႇၺႃႇပႃႇရမီႇ။ ဢၼ်ႁဝ်းၵႂႃႇသွၼ်လိၵ်ႈႁဵၼ်းထမ်းၸိူဝ်းၼႆႉ ၵမ်ႈၼမ်ဢွၼ်ၵၼ်ဝႃႈ ပိၺ်ႇၺႃႇၼႆႉ တီႈတႄႉမၼ်း ဢၼ်ၼႆႉပဵၼ်သိၼ်ႇၺႃႇ မၼ်းပဵၼ်ဢၼ်တွင်းမၢႆဝႆႉ ဢၼ်တွင်းဢဝ်မၢတ်ႈဢဝ်ၼႆႉ မၼ်းပဵၼ်သိၼ်ႇၺႃႇ မၼ်းဢမ်ႇၸႂ်ႈပိၺ်ႇၺႃႇၼႆ လူဝ်ႇတွင်းဝႆႉလီလီ။ ပိၺ်ႇၺႃႇ ဢၼ်ဝႃႈၼၼ်ႉ ပၵ်းပိူင်မၼ်းပဵၼ်ၸိူင်ႉႁိုဝ် လူဝ်ႇလႆႈႁူႉၸၵ်း ဢၼိၵ်ႉသ တုၵ်ႉၶ ဢၼတ်ႉတ ႁၼ်ပဵၼ်လူႉဢွၼ်ႇ ပဵၼ်လူႉဢိတ်း တၢႆဢွၼ်ႇ တၢႆဢိတ်း လူႉဢွၼ်ႇ လူႉဢိတ်း ၸိူဝ်းၼႆႉ ႁၼ်သၽေႃးပရမတ်ႉထၼႆႉ ပိူၼ်ႈၸင်ႇလႆႈႁွင်ႉပိၺ်ႇၺႃႇၼႆ။ ၼႆႉ ပိၺ်ႇၺႃႇပႃႇရမီႇၼႆႉၵေႃႈ မၼ်းၵေႃႈၶဝ်ႈမႃးၸွမ်းဢဝ်။ ဝီႇရိယပႃႇရမီႇ မၢႆႁႃႈသမ်ႉ ႁဝ်းမႃးၶတ်းၸႂ်ၵၢၼ်တြႃးၼႆႉ ႁဝ်းၵေႃႈၵႆႉဢၢၼ်ႇတြႃး ၵႆႉမၢႆတြႃး ၵႆႉယၵ်ႉတြႃးၼႆႉ ၶတ်းၸႂ်ႁႂ်ႈလႆႈယၵ်ႉဢဝ်တိၵ်းတိၵ်းၼႆႉ ၼႆႉပဵၼ်ဝီႇရိယပႃႇရမီႇၼႆႉၵေႃႈ ၶဝ်ႈမႃး။ ၶၼ်ႇတီႇပႃႇရမီႇ မၢႆႁူၵ်း ၶၼ်ႇတီႇပႃႇရမီႇၼႆႉၵေႃႈ ယေႃးၵီႇႁဝ်းၶဝ် ၼင်ႈႁေယိူၼ်ႉၼႆႉ ဢူတ်းယိူၼ်ႉၵၼ်ႈဢဝ်ၼႆႉ ၼႆႉပဵၼ်သင်ၼႆႉ ၶၼ်ႇတီႇပႃႇရမီႇၼႆႉ မၼ်းၵေႃႈၶဝ်ႈမႃးၼေႃႈ ၶၼ်ႇတီႇပႃႇရမီႇ။ မၢႆၸဵတ်း သဵတ်ႈၸႃႇပႃႇရမီႇ ဝႆႉၵႂၢမ်းမၼ်ႈၵႅၼ်ႇၼႅၼ်ႈၼႃ ၸွမ်းၼင်ႇႁဝ်းဝႃႈၵေႃႈ ႁဝ်းႁဵတ်း ႁဝ်းလႆႈဝႆႉဢထိထၢၼ်ႇ 10 ဝၼ်းၼႆႉ သဵတ်ႈၸႃႇႁဝ်းမီးၼႆႉၵေႃႈ ယူႇၸွမ်း 10 ဝၼ်းတဵမ်။ ႁဝ်းလႆႈၼင်ႈ 1 ၸူဝ်ႈမူင်းၼႆႉၵေႃႈ 1 ၸူဝ်ႈမူင်း ၼင်ႈတဵမ်တဵမ်။ ႁဝ်းလႆႈၶတ်းၸႂ်ယၵ်ႉ ၸွမ်းၼင်ႇၵႂၢမ်းႁဝ်းမီးဝႆႉဝႃႈ မၼ်းၸဵပ်းမႃးၼႆႉၵေႃႈ ပိၵ်ႉသမ်ႉၼိူဝ်ႉၶႂ်ႈယၢတ်ႇ ဢိၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈ လုၵ်ႉၶၵ်ႉၶၵ်ႉ တၵ်ႉသၢင်ႈတူဝ်မႃးၼႆႉ ဝႆႉသဵတ်ႈၸႃႇႁဝ်းမၼ်းမႃးၼႆႉ ႁဵတ်းၸွမ်းၼႆႉ သဵတ်ႈၸႃႇပႃႇရမီႇၵေႃႈ မၼ်းၵေႃႈၶဝ်ႈမႃး ၼႆႉ ၸင်ႇဝႃႈ ပႃႇရမီႇ ပႃႇရမီႇၼႆႉ မၼ်းႁဵတ်းႁိုဝ်တဵမ်ၼႆႉ ပေႃးႁဵတ်းၵၢၼ်မၼ်းၵေႃႈ မၼ်းတဵမ်ၸွမ်းဢဝ်ၼႆႉ။ ဢထိထၢၼ်ႇပႃႇရမီႇ မၢႆပႅတ်ႇၼႆႉသမ်ႉ ဢထိထၢၼ်ႇႁဝ်းမီးၼၼ်ႉၼႃႇ ႁဝ်းလႆႈၼင်ႈ 1 ၸူဝ်ႈမူင်း တႄႇဢထိထၢၼ်ႇ 10 ဝၼ်းၼႆႉ ဢထိထၢၼ်ႇပႃႇရမီႇ မၢႆပႅတ်ႇၼၼ်ႉၵေႃႈ မၼ်းၵေႃႈတဵမ်ၸွမ်းဢဝ်။ မဵတ်ႉတႃႇပႃႇရမီႇ မၢႆၵဝ်ႈၼႆႉ မဵတ်ႉတႃႇၼႆႉၵေႃႈ ႁဝ်းၵေႃႈဝႆႉမဵတ်ႉတႃႇ ဢမ်ႇၸင်းၽႂ် ဢမ်ႇႁၵ်ႉၽႂ် ဝႆႉမဵတ်ႉတႃႇၽဵင်ႇၽဵင်ႇ ႁႂ်ႈပိူၼ်ႈၵေႃႈလႆႈၵတ်းယဵၼ် မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ် ႁဝ်းၵေႃႈသူင်ႇမဵတ်ႉတႃႇ ၵူႈဝၼ်းဝၼ်းၼႆႉ ယူႇၸွမ်းၸႂ်မဵတ်ႉတႃႇ ၵေႃႉၼိုင်ႈၼႆႉ ၵေႃႉၼိုင်ႈၵေႃႈ ဢမ်ႇၽိတ်းၵၼ်ၼႆႉ မဵတ်ႉတႃႇပႃႇရမီႇၵေႃႈ မၼ်းၶဝ်ႈမႃးယဝ်ႉ။ ဢုပဵၵ်ႉၶႃႇပႃႇရမီႇ မၢႆ 10 ဢုပဵၵ်ႉၶႃႇပႃႇရမီႇၵေႃႈ ႁဝ်းဢုပဵၵ်ႉၶႃႇမႃးၼႃႇ တီႈႁိူၼ်းတီႈယေးႁဝ်း လူဝ်ႇႁဵတ်းၵၢၼ်ပူၵ်းၵွင်ဝႆႉၵေႃႈ တိူင်းမၼ်းလႄႈ ၼႆႉပဵၼ်ဢုပဵၵ်ႉၶႃႇပႃႇရမီႇ ၼွၵ်ႈတူဝ်။ ဢုပဵၵ်ႉၶႃႇပႃႇရမီႇ ၼႂ်းတူဝ်သမ်ႉပဵၼ်ႁိုဝ် မၼ်းၶိုၼ်ႈမႃး မၼ်းမူၺ်ႈ မၼ်းၸဵပ်းမႃး တိူင်းမၼ်းလႄႈ ဢဝ်တြႃးဝႃႈ ဝႆႉၸႂ်တိူင်းမၼ်း တိူင်းမၼ်းၼႆႉ ဢဝ်တြႃးဝႃႈ ၼႂ်းဢုပဵၵ်ႉၶႃႇပႃႇရမီႇၼႆႉ မၼ်းတဵမ်မႃးၼႆႉ ၸင်ႇဝႃႈ ႁဝ်းႁဵတ်းၵၢၼ်တြႃးၼၼ်ႉၼႆႉ ယႃႇပေၵႂႃႇၵိူၼ်ႉဝႃႈ ပႃႇရမီႇႁဝ်းဢမ်ႇပႆႇမီးၼႆႉ ယႃႇပေဝႃႈ။ ပေႃးဝႃႈႁဝ်းႁဵတ်းဢၼ်ပဵၼ်သႃႇဝၵယူဝ်းယူဝ်းၵူၺ်းၼႆတႄႉၵေႃႈ ပႃႇရမီႇဢၼ်ဝႃႈၼၼ်ႉ မၼ်းလူဝ်ႇၼႆ ပိူၼ်ႈဝႃႈၸိူင်ႉၼႆ။ ပေႃးႁဝ်းမႃးႁဵတ်းၵၢၼ်တြႃးၼႆၵေႃႈ ပႃႇရမီႇၼၼ်ႉ မၼ်းၵေႃႈၶဝ်ႈမႃးၸွမ်းယဝ်ႉ ၸင်ႇဝႃႈ ယိူၼ်ႉၵၼ်ႈၶၼ်ႇထီႇ ပႃႇရမီႇၶိုၼ်ႈငၵ်းၼႆ ပႃႇရမီႇႁဝ်းၼႆႉ တေၶိုၼ်ႈငၵ်းမႃး ႁဝ်းသမ်ႉတေလႆႈႁဵတ်းႁိုဝ် ယၵ်ႉယူႇႁိုင်ႁိုင်ၼႆၸိုင်ၼႆ ႁဝ်းတေလႆႈယၵ်ႉႁိုင်ႁိုင်ဝႃႈ ပေႃးႁဝ်းယၵ်ႉႁိုင်ႁိုင်ၼႆ ပႃႇရမီႇႁဝ်းၵေႃႈ မၼ်းၵေႃႈၶိုၼ်ႈမႃး ယၵ်ႉယူႇႁိုင်ၼႆၸိုင်ၼႆ မၼ်းပဵၼ်ႁိုဝ်မႃးၵေႃႈ ဢၼ်ပေႃႇမႃးၼႂ်းတူဝ်ၼႂ်းၶိင်းႁဝ်းၼၼ်ႉ ဢၼ်ၸဵပ်းႁႃႉ ဢၼ်လိူတ်ႇႁႃႉ ဢၼ်မႆႈႁႃႉ ဢၼ်ၶိုၼ်ႈႁႃႉ ဢၼ်ၵူၼ်ႈႁႃႉ ပေႃႇမႃးၼႆၵေႃႈ ႁဝ်းလူဝ်ႇလႆႈယၵ်ႉယူႇႁိုင်ႁိုင်ၼႆဝႃႈ။ ယၵ်ႉႁိုင်ႁိုင် သမ်ႉတေပဵၼ်ႁိုဝ်မႃး ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇ ဢိၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈႁႅင်ႈ လုၵ်ႈၶႂ်ႈႁၵ်းႁၵ်း တၵ်းသၢင်ႈတူဝ်မၼ်ႈ ပၼ်သဝ်းၸႂ်ၼိမ်ဝႃႈ ၼႆႉ ပေႃးဝႃႈႁဝ်းၼင်ႈႁိုင်မႃး တၵ်းသၢင်ႈတူဝ်မၼ်ႈၼႆႉ ႁဝ်းၼင်ႈယူႇၼိမ်ၼိမ်မႃးၼႆၵေႃႈ မၼ်းတေပဵၼ်ႁိုဝ်မႃး။ ဢေႃႈ ဢထိထၢၼ်ႇႁဝ်းမီးဝႆႉပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇၼႆႉ ႁဝ်းၼင်ႈယူႇၼႆၵေႃႈ ၼိူဝ်ႉႁဝ်းမၢင်ပွၵ်ႈၵေႃႈ တၢၼ်ႇတေယၢတ်ႇတႄႉ ဢဵၼ်ၶႂ်ႈၶၢတ်ႇၶၢတ်ႇ ဢဵၼ်ႁဝ်းၵေႃႈ တၢၼ်ႇတေၶၢတ်ႇတႄႉဢေႃႈ။ ၼင်ၶႂ်ႈႁႅင်ႈႁႅင်ႈၼႆႉ မၢင်ပွၵ်ႈၼင်တိၼ်ႁဝ်းၼႆႉ လူဝ်ႇသမ်ႉပေႃး လိူတ်ႇလိူတ်ႇမႆႈမႆႈ ပေႃးတၢၼ်ႇမၼ်းတေၶႅမ်ႉတေႁႅင်ႈၵႂႃႇဢေႃႈ မၼ်းၵေႃႈပဵၼ်တႄႉၼေႃႈ။ ပဵၼ်မႃးၸိူင်ႉၼၼ်ၵေႃႈယဝ်ႉ ပိၵ်ႉသမ်ႉ ၼိူဝ်ႉၶႂ်ႈယၢတ်ႇယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈႁႅင်ႈႁႅင်ႈ လုၵ်ႈၶႂ်ႈႁၵ်းႁၵ်း ဝႃႈၼႆ။ လုၵ်ႈႁဝ်းၵေႃႈ မၼ်းတၢၼ်ႇတေႁၵ်းၵေႃႈယဝ်ႉ တိူင်းမၼ်းၼႆႉ ႁဝ်းတေလႆႈဝႆႉသင် တၵ်းသၢင်ႈတူဝ်မၼ်ႈၼႆႉ တေဝႆႉတူဝ်ႁဝ်းမၼ်ႈမၼ်ႈၵူၺ်း ပၼ် တၵ်းသၢင်ႈတူဝ်မၼ်ႈ ပၼ်သဝ်းၸႂ်ၼိမ်ၼႆႉ ၸႂ်ႁဝ်းၵေႃႈ တေလႆႈဝႆႉၼိမ် ယႃႇပေၵူဝ် ယႃႇပေႁႄ ယႃႇပေႁႂ်ႈမၼ်းဝၢင်ႇဝိူဝ်ႈ ဝႆႉၸႂ်ၼိမ် ဢဝ်ၸႂ်ႁဝ်းၵႂႃႇၸိမ်သႂ်ႇတီႈဢၼ်မၼ်းပဵၼ်မႃးၼၼ်ႉ မၼ်းၸဵပ်းမႃးၼႆၵေႃႈ ၸႂ်ႁဝ်း ယႃႇပေၵူဝ်မၼ်း မိူၼ်ၼင်ႇ ပိင်ၵွပ်ႈၸပ်းဝႆႉၼႆၵေႃႈ ၵႂႃႇၸပ်းဝႆႉတီႈၸဵပ်းၼၼ်ႉ တၵ်းသၢင်ႈတူဝ်မၼ်ႈ ပၼ်သဝ်းၸႂ်ၼိမ် ၸိမ်ၺၢၼ်ႇတႅတ်ႈၼႅတ်ႈၼႆႉ တေလႆႈၸိမ်ၺၢၼ်ႇၼႆႉ တေလႆႈႁဵတ်းႁိုဝ်ၸိမ်ၼႆႉ တေလႆႈၸိမ်တႅတ်ႈတႅတ်ႈၼႅတ်ႈၼႅတ်ႈ ၸိမ်ၺၢၼ်ႇတႅတ်ႈၼႅတ်ႈ တေလႆႈဝႆႉတႅတ်ႈတႅတ်ႈၼႅတ်ႈၼႅတ်ႈ ပၵ်းတူၺ်းႁိုင်ႁိုင် မိူၼ်ၼင်ႇပိင်ၵွပ်ႈၸပ်းဝႆႉ ႁဝ်းတူၺ်းတီႈတႃတိၼ်ႁဝ်းၸဵပ်းၼႆႉၵေႃႈ တူၺ်းၶဝ်ႈလိုၵ်ႉလိုၵ်ႉ ႁႂ်ႈမၼ်းသမုတ်းတႅတ်ႈတႅတ်ႈၼႅတ်ႈၼႅတ်ႈ ႁၼ်ထိုင်ငဝ်ႈမၼ်း ဢၼ်ပဵၼ်ဝိပရိၼႃႇမလၵ်ႉၶၼႃႇ။ ယႃႇပေဝႃႈ ၸဵပ်းယဝ်ႉ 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 လၢႆလၢႆၵူၺ်း။ ၼႂ်းၸဵပ်းၼၼ်ႉ မၼ်းမီးဢၼ်သၢၼ် ၽိၼ်းၽိၼ်း ၽွၼ်းၽွၼ်း မွၼ်ႇယွပ်ႈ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  ပဵၼ်လူႉဢွၼ်ႇ ပဵၼ်လူႉဢိတ်း ဢၼ်ႁွင်ႉဝႃႈ ၶၼိၵ ဢၼိၵ်ႉၸ ဢၼ်ႁွင်ႉဝႃႈ ဝိပရိၼႃႇမလၵ်ႉၶၼႃႇၼၼ်ႉ မၼ်းလူႉလူႉလႅဝ်လႅဝ် ဝၼ်းဝၼ်းၶိုၼ်းၶိုၼ်း ဢမ်ႇထၢတ်ႇ ဢမ်ႇၵိုတ်း ဢမ်ႇလိုမ်း ဢမ်ႇသဝ်းၼၼ်ႉ ၸိမ်ၺၢၼ်ႇတႅတ်ႈၼႅတ်ႈၼႆႉ တေလႆႈဢဝ်ၺၢၼ်ႇႁၼ်ထိုင်ၼၼ်ႉၼႃႇ ပၵ်းပႅတ်ႈၸႂ်ၶၢၼ်ႉ မၢင်ပွၵ်ႈမၢင်လႂ်မႃး ၸႂ်ႁဝ်းၶၢၼ်ႉၼႆၵေႃႈ ပၵ်းပႅတ်ႈၸႂ်ၶၢၼ်ႉ။ ဢေႃႈ ၼႆႉပဵၼ်ၸႂ်ၶၢၼ်ႉ ပေႃႇမႃးယဝ်ႉၼႆ ႁူႉဝႆႉၶိုၼ်း မႄးၵႆႉၶိုၼ်း ဢဝ်ၸႂ်ဝႆႉၶိုၼ်း လူမ်းၶဝ်ႈလူမ်းဢွၵ်ႇ မၼ်းၵေႃႈယၵ်ႉတူၺ်းဝေႇတၼႃႇႁဝ်းၼႆၵေႃႈ ႁဝ်းႁူႉၸၵ်းၸႂ်ၶၢၼ်ႉႁဝ်းၵေႃႈ မၼ်းၵေႃႈပဵၼ်ၸိတ်ႉတႃႇၼုပတ်ႉတၼႃႇၼႆႉ ပၵ်းပႅတ်ႈၸႂ်ၶၢၼ်ႉ ၽၢၼ်ႉပႅတ်ႈၸႂ်ငဝ်။ မၢင်ပွၵ်ႈမႃးၵေႃႈ မၼ်းၵေႃႈငဝ်လပ်းငဝ်ၼွၼ်းမႃးၵေႃႈ လူဝ်ႇလႆႈပၵ်းပႅတ်ႈ။ ထိၼမိတ်ႉထၶဝ်ႈမႃးၼႆၵေႃႈ မႄးဝႆႉၸႂ်ႁဝ်းလႅတ်းလႅတ်း ဝႆႉဢႅဝ်ႁဝ်းသိုဝ်ႈသိုဝ်ႈ ၵေႃႈႁူဝ်ဝႆႉသိုဝ်ႈသိုဝ်ႈ ထူၺ်ႈၸႂ်ႁဝ်း ႁႂ်ႈမၼ်းယၢဝ်း ႁႂ်ႈမၼ်းဢိမ်ႇဢိတ်းၼိုင်ႈ ႁႂ်ႈမႄးဝႆႉ ဝၢင်းပဵၼ်ၵၢင်ဝၼ်းၼေႃႈၼႆ မႄးသၢင်ႈသႂ်ႇၸႂ်ႁဝ်းၶိုၼ်းၼႆ ပၵ်းပႅတ်ႈၸႂ်ငဝ်ၼႆ သူၼ်းဢဝ်ၸေႇတၼႃႇၼႆ ႁဝ်းတေလႆႈႁဵတ်းႁိုဝ်ၼႆ တေလႆႈသူၼ်းဢဝ်ၸေႇတၼႃႇ။ ၸိမ်ၺၢၼ်ႇတႅတ်ႈၼႅတ်ႈ ပၵ်းပႅတ်ႈၸႂ်ၶၢၼ်ႉ ၽၢၼ်ႉပႅတ်ႈၸႂ်ငဝ် သူၼ်းဢဝ်ၸေႇတၼႃႇ။ ၶွၼ်ႈႁႅင်းသတ်ႉထႃႇၼႆႉ တေလႆႈၶွၼ်ႈႁႅင်းသတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇၼႆႉ ဢၼ်ၶဝ်ၸိုဝ်ႈဝႃႈ ၶုၵ်းဝႆႉ ၵႆႉမိုင်ႉ ၸိုင်ႉၼိမ် ၸိမ်ၺၢၼ်ႇ ႁၼ်မၢၼ်ႇဢွၼ်ၼႃႈၼႆႉ ၼႆႉပဵၼ်ပူဝ်ႇႁႃႈပႃးၼႆႉ။ သတ်ႉထႃႇပူဝ်ႇ လူဝ်ႇလႆႈယုမ်ႇယမ်၊ သတိပူဝ်ႇ လူဝ်ႇလႆႈမီးသတိ၊ ဝီႇရိယပူဝ်ႇ လူဝ်ႇလႆႈၵႆႉ၊ သမႃႇထိပူဝ်ႇ လူဝ်ႇလႆႈၼိမ်၊ ပိၺ်ႇၺႃႇပူဝ်ႇ လူဝ်ႇလႆႈသပ်းႁူႉ လူဝ်ႇလႆႈႁဵတ်းၼႆ။ ပူဝ်ႇႁႃႈပိူင်ႁႃႈပႃး သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ဢၼ်ၶဝ်ၸိုဝ်ႈဝႃႈ ၶုၵ်းဝႆႉ ၵႆႉမိုင်ႉ ၸိုင်ႉၼိမ် ၸိမ်ၺၢၼ်ႇ ႁၼ်မၢၼ်ႇဢွၼ်ၼႃႈၼႆႉ တေလႆႈတူၺ်း ဢၼ်မၢၼ်ႇတြႃးမၼ်းၼႃႇ မၼ်းပဵၼ်မႃးၸိူင်ႉၼႆ ၸဵပ်းမႃး ၶိုၼ်ႈမႃး မူၺ်ႈမႃး သေႇမႃး တမ်မႃး တႅင်းမႃး ၼႂ်းတူဝ်ၼႂ်းၶိင်း လိူတ်ႇမႃး မႆႈမႃး ၸိူင်ႉၼႆၼႆႉ တေလႆႈဢဝ်ၺၢၼ်ႇႁဝ်းပႂ်ႉတူၺ်းမၼ်း လွင်ႈဝႃႈ ၼႂ်းမၼ်းၼၼ်ႉ မၼ်းမီးဢၼ်ပဵၼ်လူႉဢွၼ်ႇ ပဵၼ်လူႉဢိတ်း သၼ်ႇၽိၼ်းၽိၼ်း ၽွၼ်းၽွၼ်း မွၼ်ႇယႅပ်ႉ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  တေလႆႈတူၺ်းထိုင်ဢၼ်ၼႆႉ။ ယႃႇပေတိုၵ်းတီႈဝႃႈ ၼႃယဝ်ႉ ၼႃယဝ်ႉ ယႃႇပေတိုၵ်းၵၼ်ၼႆၵေႃႈ ယႃႇပေတိုၵ်းတီႈဝႃႈ ၸဵပ်းဢေႃႈ ၸဵပ်းဢေႃႈ ယႃႇပေတိုၵ်းၵၼ်ၼႆ ယႃႇပေတိုၵ်းတီႈဝႃႈ သေယဝ်ႉ သေယဝ်ႉ ယႃႇပေတိုၵ်းၵၼ်ၼႆၵူၺ်း။ မၼ်းတိုၵ်ႉပဵၼ်သိၺ်ႇၺႃႇၵူၺ်း မၼ်းပႆႇၸႂ်ႈပိၺ်ႇၺႃႇၼေႃႈ။ ပိၺ်ႇၺႃႇၼႆႉ မၼ်းလူဝ်ႇႁၼ်ဢၼ်လူႉမၼ်းၼႃႇ လူဝ်ႇလႆႈႁၼ်ဝိပရိၼႃႇမလၵ်ႉၶၼႃႇမၼ်းၼႃႇ လူဝ်ႇလႆႈတူၺ်းၸိူင်ႉၼႆၼေႃႈ။ ဢၼ်ၶဝ်ၸိုဝ်ႈဝႃႈ ၶုၵ်းဝႆႉၵႆႉမိုင်ႉ ၸိုင်ႉၼိမ် ၸိမ်ၺၢၼ်ႇ ႁၼ်မၢၼ်ႇဢွၼ်ၼႃႈ ၸႂ်ႈႁႃႉ။ ယူႇပႃႈယၵ်ႉၼူၵ်ႇဝႃႈ မိူဝ်ႈယၵ်ႉတြႃးၼႆႉ တေလႆႈယၵ်ႉၼူၵ်ႇ တေလႆႈယူႇၽၢႆႇလႂ်ၼႆ ယူႇၽၢႆႇယၵ်ႉၼူၵ်ႇၼၼ်ႉ ဢဝ်ၼူၵ်ႇႁႂ်ႈတိုၵ်းဢဝ် ႁၼ်ၸဵပ်းမႃး ႁဝ်းဢမ်ႇပႆႇမေႃတူၺ်းၼႆၵေႃႈ ယူႇပႃႈယၵ်ႉၼူၵ်ႇ တေလႆႈဢဝ်ၼူၵ်ႇႁႂ်ႈတူၺ်းပၼ်တိၵ်းတိၵ်း။ မိူဝ်ႈႁဝ်းတေတူၺ်း 1 ဝၼ်း 2 ဝၼ်း 3 ဝၼ်း 4 ဝၼ်းၼႆ ႁဝ်းဢမ်ႇပႆႇႁူႉတီႈပွင်ႇမၼ်း ႁၼ်ၸဵပ်းယူႇတိၵ်းတိၵ်း ၵွပ်ႈပိူဝ်ႈသင် ၵွပ်ႈပိူဝ်ႈၺၢၼ်ႇႁဝ်းဢမ်ႇပႆႇၽၢႆၼႆ။ ၺၢၼ်ႇပႆႇၽၢႆၼႆၵေႃႈ ယႃႇပေၸႂ်တူၵ်း။ ယူႇပႃႈယၵ်ႉၼူၵ်ႇၼႆ တေလႆႈယူႇ ဢဝ်ၸႂ်ၼူၵ်ႇႁႂ်ႈတိုၵ်းဢဝ်ၼၼ်ႉ ၼူၵ်ႇႁႂ်ႈၶၼ်ႇထီႇ ႁႂ်ႈတိုဝ်း ႁႂ်ႈတူၺ်းပၼ်မၼ်း ဢမ်ႇပႆႇႁၼ်သင်ၼႆၵေႃႈ တူၺ်းၼိူဝ်ဢၼ်ၸဵပ်းၼၼ်ႉယူႇတိၵ်းတိၵ်းဢႃႉ မၼ်းတေႁၼ်မႃး။ ယူႇပႃႈယၵ်ႉၼူၵ်ႇ တူၵ်းတူၺ်းတူဝ်ၸႂ်ၼႆ တေလႆႈတူၺ်းၵႃႈလႂ်ၼႆ တူၺ်းတြႃးၼႆႉ တူၺ်းၼႂ်းတူဝ် တူၺ်းၼႂ်းၸႂ်။ ပေႃးတူၺ်းတူဝ်ၵေႃႈ ပဵၼ်ၵႃႇယႃႇၼုပသ်သၼႃႇ သတိပထၢၼ်ႇ၊ တူၺ်း တူၺ်းၸႂ်ၵေႃႈ ပဵၼ်ၸိတ်ႉတႃႇၼုပသ်သၼႃႇ သတိပထၢၼ်ႇၼႃႇ။ ထုၵ်ႇတူၺ်းတူဝ်ၸႂ်ၼႆႉ ႁဝ်းလူဝ်ႇလႆႈတူၺ်းတူဝ်ၸႂ်။ ပေႃးႁဝ်းတူၺ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းပဵၼ်သင်ၼႆ လႂ်ၵေႃႈၵိုမ်းထၢင်ႇ ၼႆႉ တီႈလႂ် တီႈလႂ်ၵေႃႈ မၼ်းပဵၼ်ၵိုမ်းလူင်ဝႆႉ။ ၵိုမ်းၸိူင်ႉႁိုဝ် ၵိုမ်းၵတ်း ၵိုမ်းမႆႈ ၵိုမ်းၸဵပ်း ၵိုမ်းမိုၼ် ၵိုမ်းသၢၼ်ႈ မၼ်းပဵၼ်ၵိုမ်းပဵၼ်သၢဝ်ဝႆႉ။ မၼ်းပွင်ႇဝႃႈ မၼ်းၵိုမ်းၼၼ်ႉၼႃႇ လႂ်ၵေႃႈၵိုမ်း ၼႆႉပဵၼ်ၵိုမ်းလူင်မႃးႁေထၢင်ႇ မၼ်းၵေႃႈမႃးသမ်ႉမႃးထၢင်ႇၶမ်လူင်ပဵၼ်ဝႆႉ မႃးၶမ်တီႈတႃတိၼ်ၼႆႉ မႃးၶမ်တီႈ တေႃႇယွၼ်ႉၵူၼ်ႈဢၼ်ႁဝ်းၼင်ႈတဵင်ဝႆႉၼႆႉ ၶမ်ယူႇတီႈ ထၢင်ႇၶမ်တီႈႁူဝ်ၶဝ်ႇၼႆႉၼႆႉ လႂ်ၵေႃႈၵိုမ်းထၢင်ႇၼႆႉ ၼႆႉပဵၼ်သၽေႃး ဢၼိၵ်ႉၸလၵ်ႉၶၼႃႇၼႆႉ လႂ်ၵေႃႈၵိုမ်းထၢင်ႇ ၽင်ႉၽွႆႇၵွႆပၢၼ်ဝႃႈ ၼႃႇ ၽင်ႉၽွႆႇၵွႆပၢၼ် မၼ်းၸွင်ႇမၼ်ႈၵိုမ်းႁိုဝ်လႃႇ ပေႃးမႃးတူၺ်းမၼ်း မၼ်းၵိုမ်း မၼ်းၽင်ႉၵႂႃႇ ၽွႆႇၵႂႃႇ ယၢႆႈၵႂႃႇ ၵွႆၵႂႃႇ ၵွႆပၢၼ်မၼ်းပႆၼေႃႈ။ ၸင်ႇဝႃႈ ၽင်ႉၽွႆႇၵွႆပၢၼ် ၼႆႉ ၼႆႉပဵၼ် ပၵ်းပိူင်ဢၼိၵ်ႉၸ မၼ်း မၼ်းၵိုမ်းဢႃႉ။ တႄႉမႄႈ ၶၢၼ်ၶဵၼ်သိုပ်ႇသွၼ်ႉၼႆႉ ၶၢၼ်ၼႆႉပဵၼ်တုၵ်ႉၶ ၶဵၼ်ၵေႃႈပဵၼ်တုၵ်ႉၶ သိုပ်ႇသွၼ်ႉၼႆႉ မၼ်းသိုပ်ႇၵၼ်ႁႂ်ႈပဵၼ်ယူႇတိၵ်းတိၵ်း ဢဝ်ၸဵပ်းယဝ်ႉၸဵပ်းထႅင်ႈ ၼႃယဝ်ႉၼႃထႅင်ႈ ၼိူၺ်ႇယဝ်ႉၼိူၺ်ႇထႅင်ႈ ၶိုၼ်ႈယဝ်ႉၶိုၼ်ႈထႅင်ႈ မူၺ်ႈယဝ်ႉမူၺ်ႈထႅင်ႈ ၼႆႉ ၶၢၼ်ၶဵၼ်သိုပ်ႇသွၼ်ႉၼႆႉ ၼႆႉပဵၼ်သၽေႃး ၼႂ်းတူဝ်ႁဝ်းၼႆႉ မၼ်းပဵၼ်ဢၼိၵ်ႉၸ ၶၢၼ်ၶဵၼ်သိုပ်ႇသွၼ်ႉၼႆႉ ပဵၼ်တုၵ်ႉၶၼႆႉ လွၼ်ႉၵႅၼ်ႇဢမ်ႇယင်းဝႃႈ ပေႃးမႃးတူၺ်းတႄႉတႄႉ မၼ်းမီးႁၢင်ႈၼႆႉ မၼ်းမီးလွၼ်ႉမီးၵႅၼ်ႇ ယၵ်ႉတူၺ်းၵႂႃႇၼႆၵေႃႈ မၼ်းၵေႃႈ လူႉလူႉလႅဝ်လႅဝ် ယၢႆႈယၢႆႈ ယၢတ်ႇယၢတ်ႇ ၶၢတ်ႇၶၢတ်ႇ ပင်းပင်း မုၼ်ႈမုၼ်ႈ ၽွင်ၽွင် ၼိတ်ႉၼိတ်ႉ ၸိတ်ႉထွတ်ႈထွတ်ႈၼႆႉ လွၼ်ႉၵႅၼ်ႇဢမ်ႇယင်း ၵၢင်ႁိုဝ်ဢမ်ႇလႆႈၼႆႉ လွၼ်ႉၵႅၼ်ႇဢမ်ႇယင်း ၵၢင်ႁိုဝ်ဢမ်ႇလႆႈၼႆႉ မၼ်းပဵၼ်သၽေႃး ဢၼတ်ႉတလၵ်ႉၶၼႃႇၼႆႉ လွၼ်ႉၵႅၼ်ႇၵေႃႈမၼ်းဢမ်ႇယင်း ၵၢင်ႁိုဝ်ၵေႃႈမၼ်းဢမ်ႇလႆႈ ႁဝ်းဝႃႈမၼ်းယႃႇပေၸဵပ်းၼႆၵေႃႈမၼ်းဢမ်ႇလႆႈ ႁၢႆလႄႈၼႆၵေႃႈမၼ်းဢမ်ႇႁၢႆ ယႃႇပေပဵၼ်ၼႆၵေႃႈမၼ်းဢမ်ႇဝႃႈလႆႈ မၼ်းပဵၼ်သၽေႃးတြႃး ဢၼတ်ႉတၼႆႉ လွၼ်ႉၵႅၼ်ႇဢမ်ႇယင်း ၵၢင်ႁိုဝ်ဢမ်ႇလႆႈၼႆႉ ၸွမ်းၼင်ႇဝႃႈမၼ်းပဵၼ် မၼ်းၵိုမ်းၼႆႉ ပဵၼ်တုၵ်ႉၶယူႇၼႆႉ လွၼ်ႉၵႅၼ်ႇဢမ်ႇယင်း ၵၢင်ႁိုဝ်ဢမ်ႇလႆႈယူႇၼႆႉ ႁဝ်းသမ်ႉတေလႆႈႁဵတ်းႁိုဝ် ၵၢင်ႁိုဝ်ဢမ်ႇလႆႈ ၶႆႈၸွမ်းတိုၼ်းၶဝ်ၼႆႉ ႁဝ်းတေလႆႈၶႆႈၸွမ်းတိုၼ်းၶဝ်ၵူၺ်း ယႃႇပေၵႂႃႇႁူႉဝႆႉထႃႈ မၼ်းတေပဵၼ်ၼႆမႃးဢေႃႈၵႂႃႇၼႆ ယႃႇပေၵႂႃႇဝႃႈ ဢလူဝ်း မၼ်းဢမ်ႇႁၢႆလႆႈသေပွၵ်ႈယဝ်ႉၼႆၵေႃႈ ယႃႇပေဝႃႈ ၶႆႈၸွမ်းတိုၼ်းၶဝ်ၼႆႉ မၼ်းပဵၼ်မႃးၸိူင်ႉႁိုဝ် ၼႂ်းတူဝ်ၼႂ်းၶိင်းႁဝ်းၼႆႉ ႁဝ်းလူဝ်ႇလႆႈႁူႉၸွမ်း ႁူႉၸွမ်းၽၢႆႇလင်မၼ်းၵေႃႈ ႁူႉၸွမ်း မိူဝ်ႈမၼ်းပဵၼ်ယူႇၼႂ်းပၸ်ႉၸုပၢၼ်ႇ မၼ်းပဵၼ်ယူႇဝႆႉၼႆ ၶႆႈၸွမ်းတိုၼ်းၶဝ်ၼႆႉ တေလႆႈၶႆႈၸွမ်း ဢၼ်မၼ်းပဵၼ်ယူႇ ပၸ်ႉၸုပၢၼ်ႇယၢမ်းလဵဝ်ၼႆႉ ႁဝ်းတေလႆႈယၵ်ႉတူၺ်းမၼ်း တီႈတီႈၶဝ်ၼင်ႇၵၼ်ၵေႃႈ ၽဝ်ၵၼ်ပဵၼ်လူႉၼႆႉ မၼ်းတေပဵၼ်ဢၼ်မႃးၼႆႉ ၶဝ်ၼင်ႇၵၼ် ၽဝ်ၵၼ် ၸုတ်ႇၸုတ်ႇၽဝ်ၽဝ်ၵၼ် ထၢတ်ႈၾႆးၵေႃႈ ႁုမ်ႁင်းထၢတ်ႈၾႆး၊ ထၢတ်ႈလိၼ်ၵေႃႈ ၵႅၼ်ႇႁင်းထၢတ်ႈလိၼ်၊ ထၢတ်ႈၼမ်ႉၵေႃႈ ၸၼ်ႁင်းထၢတ်ႈၼမ်ႉ၊ ထၢတ်ႈလူမ်းၵေႃႈ ထိပ်ႇႁင်းထၢတ်ႈလူမ်းၼႆႉ ၶဝ်ၽဝ်ၵၼ်ၼႆႉ ၽဝ်ၵၼ်ၼႆႉ သမ်ႉတေပဵၼ်ႁင်း ၽဝ်ၵၼ်ပဵၼ်လူႉၼႆႉ ၶဝ်တေလူႉဢႃႈ ၸူႉၵၼ်တႅၵ်ႇယၢႆႈၼႆႉ မၢင်တီႈမၢင်တီႈၵေႃႈ ၸူႉ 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 ၸူႉၵၼ်ၼႆႉ မၼ်းသမ်ႉတေပဵၼ်ႁင်းၵႂႃႇ တေတႅၵ်ႇယၢႆႈသၢၼ်လူင်းၵႂႃႇၼႆႉ ၼၼ်ႉပဵၼ်သၽေႃးႁင်း သၽေႃးတြႃးပဵၼ်လူႉၼေႃႈ။ ၽဝ်ၵၼ်ပဵၼ်လူႉ ၸူႉၵၼ်တႅၵ်ႇယၢႆႈၼႆႉ မၼ်းမႃးၸူႉၵၼ်ဢႃႈ။ ၼႆႉ ယေႃးၵီႇႁဝ်းၶဝ်တူၺ်းတြႃးၼႆႉ မႃးႁၼ်ဢၼ်ၸူႉၵၼ်ဝႆႉဢႃႈ။ မႃးၸူႉၵၼ်တီႈတႃတိၼ်ႁဝ်း မႃးၸူႉၵၼ်တီႈႁူဝ်ၶဝ်ႇႁဝ်း မႃးၸူႉၵၼ်တီႈႁဝ်းၼင်ႈတဵင်ၼႆႉ မၼ်းတေၶိုၼ်းပဵၼ်ၼင်ႇမႃးတႅၵ်ႇယၢႆႈၼႆႉ။ ၼင်ႇႁိုဝ်မၼ်းတေတႅၵ်ႇယၢႆႈၼၼ်ႉၼႆႉ လူဝ်ႇလႆႈၶၼ်ႇထီႇႁေယၵ်ႉတူၺ်းၼေႃႈ။ ႁႂ်ႈမၼ်းတႅၵ်ႇယၢႆႈၼၼ်ႉ မၼ်းမီးသွင်လၢႆး။ ႁဝ်းယုၵ်ႉပၼ်ၼႆႉ ႁႂ်ႈမၼ်းတႅၵ်ႇယၢႆႈၵၼ် ၼၼ်ႉပဵၼ်မဵဝ်းၼိုင်ႈ။ ဢၼ်ၼႆႉမၼ်းပဵၼ်တြႃး ႁဝ်းႁဵတ်းပဵၼ်ဢဝ် မၼ်းၸႂ်ႈဢၼ်ၸႅတ်ႈဢၼ်မၢၼ်ႇမၼ်း။ ဢၼ်ႁဝ်းယိူၼ်းၵၼ်ႈၶၼ်ႇထီႇ ဢမ်ႇၽိုၼ်ႉၼိုင်ႁေ ယိူၼ်းဢၼ်မၼ်းၸူႉၵၼ်မႃးၼႆႉ ႁဝ်းယိူၼ်းၼႆႉ မၼ်းပူၼ်ႉၵႂႃႇႁင်းၵူၺ်း မၼ်းတႅၵ်ႇယၢႆႈၵႂႃႇႁင်းၵူၺ်းမၼ်း ပေႃးၼႆ ဢၼ်ၼႆႉႁဝ်းႁၼ် ဢၼ်သၢၼ်ႈၵႂႃႇၼႆႉၵေႃႈ ႁဝ်းႁၼ်ၵႂႃႇၼႆႉၵေႃႈ မၼ်းၵေႃႈထၢင်ႇၸႅင်ႈလီ မၼ်းၵေႃႈမဝ်တူဝ်မဝ်ၸႂ် သိူဝ်းတူဝ်သိူဝ်းၸႂ် မိူဝ်းၼႃႈမႃးၼင်ႈတြႃးထႅင်ႈၵေႃႈ ဢၼ်သၢၼ်ႈၽိၼ်းၽိၼ်းၽွၼ်းၽွၼ်း သၽေႃးပဵၼ်လူႉၼႆႉၵေႃႈ မၼ်းၵေႃႈႁၼ်ၵႂႃႇသေႇသေႇယဝ်ႉၼႆ လူဝ်ႇလႆႈဢဝ်ဢၼ်တႄႉမၼ်းၼႆႉ ယႃႇပေဢဝ်ဢၼ်တူႉမၼ်း။ ပေႃးယုၵ်ႉပၼ်ၼႆ မၼ်းသၢၼ်ႈၵႂႃႇၼႆ ၼႆႉပဵၼ်ဢၼ်တူႉဢၼ်ပွမ်မၼ်းၼေႃႈ။ ဢၼ်ႁဝ်းဢမ်ႇယုၵ်ႉဢေႇ ဢမ်ႇယၢႆႉ ဢမ်ႇၶၢႆႉ ဢမ်ႇၼိုင်ဢေႇ မၼ်းၸူႉၵၼ်ၼႆ တႅၵ်ႇယၢႆႈၵႂႃႇႁင်းၵူၺ်းမၼ်းၼႆ ဢၼ်ၼႆႉ ၶႅမ်ႉလႅပ်ႈသေပိူၼ်ႈဢဝ်ၼႆ လူဝ်ႇလႆႈလိူၵ်ႈဢဝ်လွၼ်ႉမွၼ်းမၼ်း ယေႃးၵီႇႁဝ်းၶဝ် ၸူႉၵၼ်တႅၵ်ႇယၢႆႈၼႆ။ မၼ်းပဵၼ်ႁိုဝ်မႃး ယူႇငၢႆႈ ယူႇယၢပ်ႇၼႆ မၢင်ပွၵ်ႈၵေႃႈယူႇငၢႆႈ မၢင်ပွၵ်ႈၵေႃႈယူႇယၢပ်ႇၼႆ မၼ်းပဵၼ်သၽေႃးတြႃးၼႂ်းတူဝ်ႁဝ်းမူတ်းမူတ်းဢႃႈ။ ၵူၺ်းႁၢပ်ႇၶၼ်ႇထႃႇၼႆႉ မၼ်းပဵၼ်ၵႃႈၼႆႉ ပဵၼ်ၼႂ်းတူဝ်ၶၼ်ႇထႃႇလူင် ဢၼ်ႁဝ်းႁၢပ်ႇဝႆႉၼႆႉၼေႃႈ မၼ်းပဵၼ်ဝႃႈ တူဝ်ၶၼ်ႇထႃႇလူင်ႁဝ်းၼႆႉ ၵူၺ်းႁၢပ်ႇၶၼ်ႇထႃႇ သၸ်ႉၸႃႇတုၵ်ႉၶဝႃႈ ၼႆႉပဵၼ်သၸ်ႉၸႃႇႁၢင်ႈၼႆႉ မၼ်းပဵၼ်ဢၼ်မၢၼ်ႇမႅၼ်ႈ တေလႆႈဝႃႈတုၵ်ႉၶယူႇ ပဵၼ်ၼႆယူႇ ဝၼ်းဝၼ်းၶိုၼ်းၶိုၼ်း သၽႃႇဝၼႂ်းတူဝ်ၼႆႉ ၼႂ်းတူဝ်ႁဝ်းမၼ်းပဵၼ်ၼႆယဝ်ႉ။ ၵွၵ်းႁူဝ်တေႃႇတိၼ်ၼႆႉ တေဢဝ်ၵွၵ်းႁူဝ်တေႃႇတိၼ်ၼႆႉ ႁဝ်းမႃးတူၺ်းၵေႃႈ မၼ်းပဵၼ်သၽေႃး ပဵၼ်ပဵၼ်လူႉလူႉ ဝၼ်းဝၼ်းၶိုၼ်းၶိုၼ်း ၸိူင်ႉၼႆယဝ်ႉ။ လိၼ် ၼမ်ႉ ၾႆး လူမ်း ၼႆႉ ထၢတ်ႈလိၼ်ၼႆႉၵေႃႈ ဢၼ်ၵႅၼ်ႇၵေႃႈၵႅၼ်ႇ၊ ၼမ်ႉၼႆႉၵေႃႈ ဢၼ်ယၢမ်ႈၵေႃႈယၢမ်ႈၼႃႇ၊ ၾႆးၼႆႉ ဢၼ်တိူတ်ႇတိူတ်ႇမႆႈမႆႈၵေႃႈမႆႈ၊ လူမ်းၼႆႉ ဢၼ်ထိပ်ႇထိပ်ႇထွင်ႇထွင်ႇ သီႇသီႇတမ်တမ်ၼႆႉ ပဵၼ်လိၼ် ၼမ်ႉ ၾႆး လူမ်းၼႃႇ။ ႁဝ်းတူၺ်းထၢတ်ႈလိၼ်ၼႆႉၵေႃႈ မၼ်းၵႅၼ်ႇမႃးၼႆႉၵေႃႈ တူၺ်းၽွၵ်ႈၵႂႃႇၼႂ်းၵႅၼ်ႇမၼ်းၼၼ်ႉၵေႃႈ မၼ်းၵေႃႈမီးဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်း ယႃႇပေတိုၵ်းတီႈၵႅၼ်ႇယဝ်ႉ ၵႅၼ်ႇယဝ်ႉၼၼ်ႉ လူဝ်ႇလႆႈႁၼ်ပဵၼ်ပိင်ႇၺႃႇၼႆႉ ပိင်ႇၺႃႇၼႆႉ လူဝ်ႇလႆႈႁၼ်ဢၼ်လူႉမၼ်း ဢၼိၵ်ႉၸမၼ်းၼၼ်ႉ ၶၼိၵဢၼိၵ်ႉၸၼႆႉ လူဝ်ႇလႆႈႁၼ်ၼႃႇ လိၼ်ၼႃႇ ၼမ်ႉ ထၢတ်ႈၼမ်ႉတႄႉဝႆႉ ၾႆးၼႆႉၵေႃႈ ဢၼ်လိူတ်ႇဢၼ်မႆႈ ဢၼ်လိူတ်ႇဢၼ်မႆႈၼႆႉၵေႃႈ ယႃႇပေတူၺ်းတီႈဢၼ်လိူတ်ႇမၼ်းၵူၺ်း တူၺ်းထိုင်ၼႂ်းလိူတ်ႇၼႂ်းမႆႈၼၼ်ႉ မၼ်းမီးဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်း မွၼ်ႈယဵပ်ႉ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  လူႉလူႉလႅဝ်လႅဝ် လူဝ်ႇလႆႈႁၼ်ပႃးၸိူင်ႉၼႆ။ လူမ်းၼႆႉ လူမ်းသီႇသီႇတမ်တမ် တမ်ၵႂႃႇတၢင်းလႂ်ၼႆၵေႃႈ တူၺ်းၸွမ်းၵေႃႈ မၼ်းတေႁၼ်ၵႂႃႇ သဵၼ်ႈတၢင်းမၼ်းၵႂႃႇတၢင်းလႂ် ပႆတၢင်းလႂ် ၼႆၵေႃႈ တူၺ်းၸွမ်း လိၼ် ၼမ်ႉ ၾႆး လူမ်း ၶူမ်း ၵၢႆး သႅပ်ႇ မႆႈ ဢၼ်ၼႆႉပဵၼ်သၽေႃးပဵၼ်လူႉၼႂ်းတူဝ်ႁဝ်းၼၼ်ႉၼႄႇ။ ဢၼ်ၶူမ်းၼႆႉၵေႃႈ ၶူမ်းလိတ်းလိတ်း၊ ၵၢႆးၼႆႉၵေႃႈ ၵၢႆးသၢပ်ႇသၢပ်ႇ ၵၢႆးယႅပ်ႉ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 ၊ သႅပ်ႇၼႆႉၵေႃႈ သႅပ်ႇဝတ်းဝတ်းဝိတ်းဝိတ်း၊ ၶူမ်း ၵၢႆး သႅပ်ႇ မႆႈၼႆႉၵေႃႈ မႆႈဝီႈဝီႈဝေႃးဝေႃးၼႆႉ ႁဝ်းလူဝ်ႇတူၺ်းထိုင်ၼႂ်းမၼ်းၼၼ်ႉ ၼႆႉပဵၼ်သၽေႃးၼႂ်းတူဝ်မူတ်းမူတ်းဢႃႈ။ ၶူမ်း ၵၢႆး သႅပ်ႇ မႆႈၼႆႉ ႁိူဝ်ႇၼႆႉၸိုမ်းယွတ်ႇမႃး မၢင်ၵမ်းၵေႃႈ ႁိူဝ်ႇႁဝ်းပေႃးၸိုမ်း ပေႃးၸိုမ်းမႃး ပေႃးမၼ်းၶူမ်းၵၢႆးသႅပ်ႇမႆႈလေႃးၵၼ်ၼေႃႈ၊ ၶူမ်းၵၢႆးသႅပ်ႇမႆႈ ႁိူဝ်ႇၼႆႉၸိုမ်းယွတ်ႇ တူင်ႉတွတ်ႇၼဵတ်းသၢၼ်ႇ ၼႆႉပဵၼ်သၽေႃးပဵၼ်လူႉၼႂ်းတူဝ်ၼႃႇ။ တူင်ႉ မၢင်တီႈၵေႃႈ တူင်ႉတူင်ႉၸၵ်းၸၵ်း၊ တွတ်ႇ တွၵ်ႉတွၵ်ႉတႅၵ်ႉတႅၵ်ႉ၊ ၼဵတ်းထိတ်းထိတ်းထွတ်ႉထွတ်ႉ သၢၼ်ႇၽိၼ်းၽိၼ်းၽွၼ်းၽွၼ်းၼႆႉ ၼႆႉပဵၼ်သၽေႃးၼႂ်းတူဝ်ႁဝ်းဢႃႈ။ ပေႃးဢမ်ႇႁၼ်ၸိူင်ႉၼႆၼႆႉ ၼင်ႈတြႃးၼႆႉ မၼ်းပႆႇႁၼ်တြႃး၊ လူဝ်ႇလႆႈႁၼ်သၽေႃးဢၼ်တူင်ႉတွတ်ႇၼဵတ်းသၢၼ်ႇၸိူင်ႉၼႆ တူင်ႉတူင်ႉၼဵတ်းၼဵတ်းၼဵတ်း ထိတ်းထိတ်းထွတ်ႉထွတ်ႉ သၢၼ်ႇၽိၼ်းၽိၼ်းၽွၼ်းၽွၼ်း တူင်ႉတွတ်ႇၼဵတ်းသၢၼ်ႇ ၶူပ်းငၢၼ်ႈၵူၼ်ႉမူၺ်ႇၼႃႇ ဢၼ်ၶူပ်းၶူပ်းၶိုၼ်ႈၶိုၼ်ႈ ငၢၼ်ႈယိုၵ်းယိုၵ်းယၵ်းယၵ်း ၵူၼ်ႉၸိုတ်ႉၸိုတ်ႉၸတ်းၸတ်းၼေႃႈ မူၺ်ႇၸိုတ်ႉၸိုတ်ႉၸတ်းၸတ်း ၸိူင်ႉၼႆ ႁဝ်းလူဝ်ႇတူၺ်းထိုင်ၼႂ်းမၼ်း တူၺ်းႁိုင်ႁိုင် ၼင်ႈယၵ်ႉႁိုင်ႁိုင်ၼၼ်ႉၼႃႇ။ ထူၺ်ႈလူမ်းၵပ်ႉႁိပ်ႇဝႃႈ မၢင်ပွၵ်ႈမၢင်လႂ်မႃးၵေႃႈ ထူၺ်ႈၸႂ်ၵေႃႈလူမ်းၵပ်ႉ တိပ်ႇၸႂ်လူမ်းၸႂ်ဝႃႈ ထူၺ်ႈလူမ်းၵပ်ႉႁိပ်ႇ တိပ်ႇၸႂ်လူမ်းၸႂ် မၢင်ပွၵ်ႈၵေႃႈ ႁူႉ တိပ်ႇၸႂ်လူမ်းၸႂ်ဝႆႉ ပေႃးပဵၼ်ၼၼ်မႃးၼႆ ဝႆႉသတိႁဝ်းယႂ်ႇယႂ်ႇ မၼ်းတိပ်ႇၼႆၵေႃႈ တူၺ်းဝေႇတၼႃႇတိပ်ႇမၼ်းၼၼ်ႉ ယႃႇပေၵူဝ် ယႃႇပေဝႃႈ ဢေႃႈ ယေႃးၵႃႇၵဝ်ပဵၼ်ၼေႃႈ ၼႆ ယႃႇပေၵူဝ်သင်။ ႁဵတ်းတြႃးၼႆႉ မၼ်းပဵၼ်ၵႂႃႇၼႂ်းတြႃး မၼ်းပဵၼ်တြႃးမူတ်းမူတ်းဢႃႈ တိပ်ႇၸႂ်လူမ်းၸႂ်ၼႆႉ မၼ်းပဵၼ်ၵႃႈလႂ် ပဵၼ်ၼႂ်းတူဝ်ႁဝ်း လႂ်ၵေႃႈ ၽုတ်းမႃး တူဝ်တြႃးမၢၼ်ႇမၢၼ်ႇၼႆႉ မၼ်းပဵၼ်တြႃးမူတ်းမူတ်းဢေႃႈဝႃႈ ၽုတ်းမႃးၵႃႈလႂ်ၵေႃႈယဝ်ႉ လႂ်ၵေႃႈ ၽုတ်းမႃး တူဝ်တြႃးမၢၼ်ႇမၢၼ်ႇ ဢဝ်ၺၢၼ်ႇယၵ်ႉၽႄႈဝႃႈ တေလႆႈဢဝ်ၺၢၼ်ႇတြႃး ဢဝ်ၺၢၼ်ႇႁဝ်းလႆႈယၵ်ႉႁူႉၸွမ်း ဢဝ်ၺၢၼ်ႇႁဝ်းယၵ်ႉမၼ်းႁိုင်ႁိုင် ဢဝ်ၺၢၼ်ႇယၵ်ႉၽႄႈ ၼႂ်းၵႄႈဢႃႇယုင်ႇ ၼႆႉ တေလႆႈယၵ်ႉ ၼႂ်းၵႄႈဢႃႇယုင်ႇ ယုၵ်ႉထၢတ်ႈၼၢမ်ႇထၢတ်ႈဝႃႈ တေလႆႈယၵ်ႉတီႈယုၵ်ႉတီႈၼၢမ်ႇႁဝ်းၼၼ်ႉၵူၺ်း ယႃႇပေၵႂႃႇယၵ်ႉၵႃႈၼွၵ်ႈမၼ်း ႁၼ်မႃးၸွမ်းတႃႁဝ်း ႁၼ်မႃးၼႂ်းၸႂ်ႁဝ်းၸိူဝ်းၼၼ်ႉ ႁၼ်ငဝ်းလႅင်းလွင်ႈသင်လွင်ႈၸိူဝ်းၼၼ်ႉ တေဢမ်ႇလႆႈတူၺ်း ပေႃးၵႂႃႇယၵ်ႉဢႃႇယုင်ႇၸိူဝ်းၼၼ်ႉ တၢင်းၼွၵ်ႈၼႆႉ ၽိတ်းတၢင်းမၼ်းယဝ်ႉ ဝႃႈတေဢမ်ႇလႆႈယၵ်ႉ။ တေလႆႈတူၺ်းယုၵ်ႉထၢတ်ႈၼၢမ်ႇထၢတ်ႈၼႆႉ တေလႆႈတူၺ်းၼႂ်းတူဝ်ႁဝ်း တေလႆႈတူၺ်းၸႂ်ႁဝ်း ယုၵ်ႉထၢတ်ႈၼၢမ်ႇထၢတ်ႈ ပရမတ်ႉၼႆႉသေၼႆႉ တေလႆႈႁၼ်ၸိူင်ႉႁိုဝ်မၼ်း တေလႆႈႁၼ်သၽေႃးပရမတ်ႉ ဢၼ်တူင်ႉတူင်ႉၼိုင်ၼိုင်ႁေ ဢၼ်ၸၢင်ႈလၢတ်ႈဝႃႈ မၼ်းပဵၼ်ၵွၼ်ႈပဵၼ်ၽၢမ်ႇၼၼ်ႉ ႁၼ်ဢၼ်သၢၼ်ႇမၼ်းၼႆႉၼႆႉ ဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်း ပဵၼ်မဵတ်ႉပဵၼ်မွတ်ႈ ဢၼ်ၸိူဝ်းၼၼ်ႉ တႃႇတေဝႃႈတၼ်းႁူႉဝႆႉ မၼ်းၼင်ႇၶၢဝ်သၢၼ်ႇဢဝ်တင်းၶွၼ်ၼႆႉၼႆႉ ႁဝ်းၵေႃႈတူၺ်းဢၼ်သၢၼ်ႇမၼ်းၼၼ်ႉၼႃႇ ႁဝ်းတေၵႂႃႇၺွပ်းဢဝ်ဢၼ်လႂ်ၼႆႉ မၼ်းဢမ်ႇၸၢင်ႈၺွပ်းၼေႃႈ ပဵၼ်မဵတ်ႉပဵၼ်ၽွင်ဢွၼ် ၽႅပ်ႉယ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 ႅပ်ႉ ဢၼ်ၽႂ်ဝႃႈၽႂ်ပဵၼ် ၽႂ်လူႉၽႂ်ၼႆႉ သၽေႃးတြႃးပဵၼ်လူႉ ဢၼ်ဝႃႈၼႆႉ ပိူၼ်ႈႁွင်ႉဢၼ်သၢၼ်ႇဢွၼ်ၸိူဝ်းၼႆႉ သၢၼ်ႇၶူမ်းလိတ်းလိတ်းလွတ်းလွတ်း မိတ်ႈမိတ်ႈမွတ်ႈမွတ်ႈ ဢၼ်ၸိူဝ်းၼႆႉၼႆႉ ႁဝ်းဢမ်ႇႁူႉထၢင်ႇဝႃႈ မၼ်းဢမ်ႇၸႂ်ႈတြႃးၼႆႉ ဝႃႈ သၢၼ်ႇဢဝ် သၢၼ်ႇဢဝ်ၼႆ တိၵ်းတိၵ်းၵေႃႈ ဢမ်ႇၸႂ်ႈၼေႃႈ။ ႁဝ်းလူဝ်ႇပွင်ႇဝႃႈ ဢေႃႈ ဢၼ်သၢၼ်ႇ ယွႆႈယွႆႈ ၽွင်ၽွင် ဢၼ်ၸိူဝ်းၼႆႉ မၼ်းပဵၼ်ၽႂ်လူႉၽႂ်ယူႇ တင်းဝၼ်းတင်းၶိုၼ်းလူင်ၼႆႉ ဝၼ်းၵူပ်းၶိုၼ်း ၶိုၼ်းၵူပ်းဝၼ်းၼႆႉ မၼ်းပဵၼ်ၼႆယူႇတိၵ်းတိၵ်းဢေႃႈ။ တူဝ်ၶၼ်ႇထႃႇႁဝ်းၼႆႉ ၵွပ်ႈပိူဝ်ႈႁဝ်းဢမ်ႇမီးၺၢၼ်ႇလႄႈ ႁဝ်းဢမ်ႇႁူႉႁၼ်မၼ်းၼႆႉ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ ဢေႃႈ ဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်းၸိူင်ႉၼႆ ပိူၼ်ႈႁွင်ႉဝႃႈပဵၼ်လူႉ ဢၼ်ဝႃႈၼၼ်ႉ ပိူၼ်ႈႁွင်ႉမဵဝ်းၼႆ။ ဢၼိၵ်ႉၸၼႆႉ ပိူၼ်ႈႁွင်ႉမဵဝ်းၼႆ။ ၶၼိၵ ဢၼိၵ်ႉၸ တၢႆၵႅပ်ႉဢွၼ်ႇၵမ်းၼိုင်ႈ တၢႆၽႂ်းၽႂ်း ပိူၼ်ႈႁွင်ႉ ၶၼိၵမရၼၼႆႉ ၸူဝ်ႈၵႅပ်ႉဢွၼ်ႇၵမ်းၵေႃႈ တၢႆယဝ်ႉၵႂႃႇၼမ်ၼမ်။ ၽြႃးပဵၼ်ၸဝ်ႈတႄႉၵေႃႈ ၺၢၼ်ႇၽြႃးလႆႈႁၼ်ၼႆႉ ယုၵ်ႉႁဝ်းၼႆႉ ၸူဝ်ႈၽႅပ်ႉတႃလဵပ်ႈမိုဝ်းၼႆႉ တၢႆၵႂႃႇ ၵုတ်ႉတေႇ 5000 ၼႆႉ ၼႆႉၽႂ်းၼႃႇ ၺၢၼ်ႇၽြႃးပဵၼ်ၸဝ်ႈ။ ဢၼ်ႁဝ်းၼႆႉတႄႉ ႁဝ်းဢမ်ႇႁၼ်လႆႈတၢၼ်ႇၼၼ်ႉ ႁဝ်းဢမ်ႇဢၢၼ်ႇလႆႈ။ ႁဝ်းမႃးတူၺ်းတီႈၶႃသၢၼ်ႇၼိုင်ႈၶွၼ်ႁဝ်းဝႃႈၼႆ ဢၼ်မၼ်းသၢၼ်ႇၼႆႉ မိတ်ႈဢွၼ်ႇမၼ်းသၢၼ်ႇ ၽိတ်းၽိတ်းၽွတ်းၽွတ်း ဢၼ်ၸိူဝ်းၼၼ်ႉ တႄႉ ၽွပ်ႈၽွပ်ႈၽႅပ်ႉၽႅပ်ႉ သၢၼ်ႇ ၽိတ်းၽိတ်းၽွတ်းၽွတ်း တူင်ႉယွပ်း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  ဢၼ်ၸိူဝ်းၼၼ်ႉ ႁဝ်းဢၢၼ်ႇတူၺ်းၼႆႉ ႁဝ်းဢမ်ႇဢၢၼ်ႇလႆႈလူး။ ဢူဝ်း မီးၼမ် မီးဢၢၼ်ႇမိုၼ်ႇဢၢၼ်ႇသႅၼ်မၼ်းဢဝ်ယူႇ။ ႁဝ်းၵေႃႈႁၼ်ၼမ်ၼႃႇ။ ၼႆႉ ၺၢၼ်ႇႁဝ်းမၼ်းၸင်ႇမိူၼ်ၸိူင်ႉၽြႃးပဵၼ်ၸဝ်ႈႁၼ်ဢဝ်ၼႃႇ၊ ႁၼ်ပဵၼ်လူႉ ဢၼ်ဝႃႈမၼ်းပဵၼ်ၼႆ။ ၵမ်ႈၽွင်ႈၼႆႉ ဢမ်ႇႁူႉ သမ်ႉဝႃႈပဵၼ်လူႉၼႆႉ ပဵၼ်ၸိူင်ႉႁိုဝ်။ ပေႃးမၼ်းၸဵပ်းမႃးၵေႃႈ မၼ်းပဵၼ်ၼၼ်ႉၼႃႇ၊ ပေႃးမၼ်းႁၢႆၸဵပ်းၼႆႉ ႁၢႆၵႂႃႇၵေႃႈ လူႉၼၼ်ႉၼႃႇၼႆ။ သမ်ႉႁိုင်ၵႃႈႁိုဝ်လႃႇ၊ ႁိုင်ၶႂၢႆးၼႃႇလီႇ ႁိုင် 1 ၼႃႇလီႇၼႆ။ ဢလူဝ်း ပဵၼ်လူႉသူၼၼ်ႉ ၸင်ႇသမ်ႉပေမႃးဢဝ်ႁိုင်လႃႇ။ ၽြႃးပဵၼ်ၸဝ်ႈဝႃႈ ၸူဝ်ႈၽႅပ်ႉတႃလဵပ်ႈမိုဝ်းၼႆႉ ၵုတ်ႉတေႇပွင်း 5000 ၼႆ သူသမ်ႉ ၸူဝ်ႈၶၢႆးၼႃႇလီႇ ၸင်ႇသမ်ႉပဵၼ်ၼိုင်ႈဢၼ်ၼႆ မၼ်းႁၢင်ႇလႄႈလူင်ၼႆ လူဝ်ႇဝႃႈၼႆၵူၺ်း။ ဢၼ်ဝႃႈ ပဵၼ်ၽႂ်လူႉၽႂ် ဢၼ်ၼၼ်ႉ ႁဝ်းလူဝ်ႇတူၺ်းထိုင်ၵႂႃႇ ႁႂ်ႈႁၼ် ဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်း ၸွမ်းၽိဝ်ၼိူဝ်ႉၽိဝ်ၼင် ၼႂ်းၼိူဝ်ႉၼႂ်းၼင် ၼႂ်းလုပ်ႇၼႂ်းဢဵၼ်ႁဝ်းၸိူဝ်းၼၼ်ႉ သၢၼ်ႇယူႇၸိူဝ်းၼႆႉ ႁဝ်းဢၢၼ်ႇလႆႈၼႆ ၼႆဢေႃႈ ၸင်ႇႁွင်ႉဝႃႈ ၺၢၼ်ႇႁၼ်ပဵၼ်လူႉ ႁၼ်ပဵၼ်ၽႂ်လူႉၽႂ် ၶၼိၵ ဢၼိၵ်ႉၸ ၶၼိၵ ဢရၼ ၶၼိၵ မရၼ ဝိပရိၼႃမလၵ်ႉၶၼႃႇၼႆႉ မၼ်းပဵၼ်မဵဝ်းၼႆၼႆႉ ယေႃးၵီႇႁဝ်းၶဝ် လူဝ်ႇလႆႈပွင်ႇၸႂ်။ ပေႃးဢမ်ႇပႆႇပွင်ႇၸႂ်ၸိူင်ႉၼႆၼႆႉ ႁၼ်မႃးယူႇၵေႃႈ ဢမ်ႇႁူႉ ၼေႃႈ၊ ႁၼ်မႃးၵေႃႈ ဢမ်ႇႁူႉ၊ ပိူၼ်ႈၵေႃႈ သမ်ႉလၢတ်ႈၼႄႁဝ်း၊ ပိူၼ်ႈၵေႃႈ သွၼ်ႁဝ်း၊ ပိူၼ်ႈသမ်ႉသိူင်ႇဝႆႉ လွၵ်းမႃးၼႄ ပဵၼ်ႁိုဝ်မႃးၵေႃႈ မၢတ်ႈတိၵ်းတိၵ်းလႄႈ၊ ပဵၼ်ႁိုဝ်မႃးၵေႃႈ တူၺ်းတိၵ်းတိၵ်းလႄႈၼႆ ပိူၼ်ႈသမ်ႉလၢတ်ႈၸိူင်ႉၼႆၵူၺ်း။ ပိူၼ်ႈသမ်ႉလၢတ်ႈတႅၵ်ႇတႅၵ်ႇလႅင်းလႅင်း ဢၼ်ၼႆႉဢေႃႈ ပဵၼ်တီႈယိပ်းတီႈဢဝ်မၼ်း၊ ဢၼ်သၢၼ်ႇၽိၼ်းၽိၼ်းၽွၼ်းၽွၼ်း သၢၼ်ႇ ပေႃးၸွတ်ႇတင်းတူဝ်ၼႆႉ တေလႆႈတူၺ်းဢၼ်ၼႆႉ တေလႆႈဢဝ်ဢၼ်ၼႆႉၼႆ တေလႆႈလၢတ်ႈတႅၵ်ႇတႅၵ်ႇလႅင်းလႅင်းဝႃႈ။ ၼႆၵေႃႈ ၵူၼ်းႁဵတ်းမၼ်းၵေႃႈ မၼ်းၸင်ႇလႆႈပွင်ႇၸႂ် တူၺ်းၵႂႃႇၸိူင်ႉၼႆ ယုၵ်ႉထၢတ်ႈၼၢမ်ႇထၢတ်ႈ ပရမတ်ႉၼႆႉသေဝႃႈ ၼႆႉပဵၼ်သၽေႃးပရမတ်ႉဝႃႈ။ ဢၼ်တေၵႄႇၶိုၼ်ႈမႃးလႄႈ ဝိပသ်သၼႃႇၺၢၼ်ႇ တြႃးထူးၼႆႉသမ်ႉၼႆ ပေႃးဝႃႈႁဝ်းႁၼ်သၽေႃးပရမတ်ႉၼႆၼႆႉ မၼ်းတေၵႄႇၶိုၼ်ႈမႃးတိၵ်းတိၵ်းဢႃႈ ၺၢၼ်ႇႁဝ်းၼႆႉ။ ပေႃးဢမ်ႇပႆႇႁၼ်သၽေႃးပရမတ်ႉ ဢၼ်ပဵၼ်လူႉသၢၼ်ႇ ၽိၼ်းၽိၼ်းၽွၼ်းၽွၼ်းဝႃႈၼႆ ၺၢၼ်ႇၼႆႉ မၼ်းဢမ်ႇပႆႇၶိုၼ်ႈ။ ဢၼ်ႁၼ်သၢၼ်ႇ ၽိၼ်းၽိၼ်းၽွၼ်းၽွၼ်းၼႆႉ ႁွင်ႉဝႃႈ ဢုတယပယၺၢၼ်ႇၼႆၵေႃႈဝႃႈဢႃႈ ၼေႃႈ။ ၺၢၼ်ႇႁၼ်ပဵၼ်လူႉဝႃႈၼႆႉ ႁၼ်သၢၼ်ႇယူႇ ယဵပ်ႈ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  တူၺ်းၸွမ်း ႁႂ်ႈမၼ်းႁၼ်ၼမ်တိၵ်းတိၵ်း ႁႂ်ႈမၼ်းၵႄႇၶိုၼ်ႈ ၵႄႇၶိုၼ်ႈဝႃႈၼႆႉ ယႃႇပေႁႂ်ႈမၼ်းၵႄႇယွမ်းၵႂႃႇ ႁႂ်ႈမၼ်းၵႄႇၶိုၼ်ႈ ၵႄႇၶိုၼ်ႈ ႁၼ်ၸွတ်ႇလွၼ်ႉၵႂႃႇတင်းတူဝ် တေလႆႈႁၼ် ၸိူင်ႉၼၼ်။ မိူဝ်ႈလႂ်ဝႃႈႁၼ်မႃး ၺၢၼ်ႇႁဝ်းၵႄႇၶိုၼ်ႈ ၵႄႇၶိုၼ်ႈ ႁၼ်ၸွတ်ႇလွၼ်ႉတင်းတူဝ်ၼႆ ၼၼ်ႉ ဝိပသ်သၼႃႇၺၢၼ်ႇႁဝ်းၼႆႉ မၼ်းၵႄႇမႃးယဝ်ႉဝႃႈၼႆ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၸင်ႇႁၼ်သၢၼ်ႇယူႇ မၼ်းပိုၼ်းၸွတ်ႇတင်းတူဝ်တင်းၶိင်းၼႆ။ ပေႃးပဵၼ်ၼၼ်မႃး ပေႃးႁၼ်ပဵၼ်လူႉသၢၼ်ႇ သုမ်ႇတူဝ်တင်းၶိင်းမႃး တၼ်တိင်းဢဝ် တၼ်ပိင်းဢဝ် ပေႃးၼႆ ယေႃးၵီႇႁဝ်းၶဝ် ၽွင်းယၢမ်းၸိူင်ႉၼႆ ယႃႇပေၶျႃးတြႃး ယႃႇပေပူတ်းတြႃး ပႅတ်ႈ ပိူၼ်ႈတွႆႇၶဝ်ႁိင်ပေႃးၼႆၵေႃႈ ယႃႇပေၽူမ်ႈပေႃး ပိူၼ်ႈၶဝ်ႁိင်ၵိၼ်ၶဝ်ႈၼႆၵေႃႈ ယႃႇပေၽူမ်ႈၵႂႃႇၵိၼ် ၶဝ်ႈၼႆႉၵိၼ်မႃးၼမ်ၼႆၼေႃႈၼႆ။ တြႃးႁႂ်ႈပေႃးႁၼ်ၸွတ်ႇလွၼ်ႉတင်းတူဝ်ၸိူင်ႉၼႆ မၼ်းၼၢၼ်းယၢၼ်းၼၢၼ်းပဵၼ် မၼ်းၵေႃႈဢမ်ႇပဵၼ်ၵူႈၶၢဝ်းၼႆ တေလႆႈဢဝ်ၸႂ်သႂ်ႇတြႃးၼႆႉ ႁႂ်ႈတူၺ်း ဢၼ်ႁၼ်သၢၼ်ႇယူႇတင်းတူဝ်တင်းၶိင်းၼႆႉ ဝႆႉၸႂ်ၼိမ်မႃးဝႆႉ။ ၶိုၼ်းမႄးဢဝ်ႁွမ်ႁႅင်းႁဝ်း တီႈလူမ်းၶဝ်ႈလူမ်းဢွၵ်ႇ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ 10 ၵမ်းၼႆႉ ၶိုၼ်းမႄးတူၺ်းၶိုၼ်း ဢၼ်သၢၼ်ႇၸွတ်ႇတင်းတူဝ်ၼႆႉၼႆႉ ၺၢၼ်ႇႁဝ်းမၼ်းတေၵႄႇမႃးတိၵ်းတိၵ်းၵႂႃႇ ပေႃးႁၼ်ပရမတ်ႉသၽေႃးတဵမ်တူဝ်ၸိူင်ႉၼႆၼႆႉ ပဵၼ်လူႉဢွၼ်ႇတဵမ်တူဝ်ၼႆႉၼႆႉ တေလႆႈတူၺ်းၸိူင်ႉၼႆ။ ဢၼ်တေၵႄႇၶိုၼ်ႈ ၵႄႇၶိုၼ်ႈမႃးလႄႈ ဝိပသ်သၼႃႇၺၢၼ်ႇဝႃႈၼႆ။ ဢၼ်ႁၼ်ပဵၼ်လူႉၸွတ်ႇတင်းတူဝ်ၼႆႉ ပိူၼ်ႈႁွင်ႉသင်ၼႆ ပိူၼ်ႈႁွင်ႉဝိပသ်သၼႃႇၺၢၼ်ႇၼႃႇ။ ဢၼ်ၵႂႃႇႁၼ်ၸဵပ်းယူႇၼၼ်ႉ ပိူၼ်ႈပႆႇႁွင်ႉဝိပသ်သၼႃႇၺၢၼ်ႇၼၼ်ႉ။ ႁၼ်ၸဵပ်းၵေႃႈဝႃႈ ၸဵပ်းယဝ်ႉ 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 ၼႆတိၵ်းတိၵ်း ဢၼ်ၼႆႉပႆႇႁွင်ႉဝိပသ်သၼႃႇၺၢၼ်ႇ။ ႁၼ်မၼ်းၼႃၼႆၵေႃႈ ၼႃယဝ်ႉ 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 ၼႆတိၵ်းတိၵ်း ၼႆႉပႆႇႁွင်ႉဝိပသ်သၼႃႇၺၢၼ်ႇ။ တိုၵ်ႉႁွင်ႉသတိတြႃးၵူၺ်း တိုၵ်ႉႁွင်ႉသိၺ်ႇၺႃႇ ႁႂ်ႈမၢတ်ႈတွင်းၸွမ်းၵူၺ်း။ ဝိပသ်သၼႃႇၺၢၼ်ႇၼၼ်ႉ ဝိသေႇသတေႃး ပသ်သတိတိ ဝိပသ်သၼႃႇၼႆႉ တေလႆႈႁၼ်ဝိသဵတ်ႇမၼ်းဝႃႈ။ ဝိသဵတ်ႇမၼ်းၼႆႉ ပဵၼ်ၸိူင်ႉႁိုဝ်။ ဢၼ်လုလုလႅဝ်လႅဝ်မၼ်း ဢၼ်သၢၼ်ၽိၼ်းၽိၼ်းၽွၼ်းၽွၼ်းမၼ်းၼႆႉ ဢၼ်ၼႆႉ ပိူၼ်ႈၸင်ႇတေႁွင်ႉဝိပသ်သၼႃႇၺၢၼ်ႇဝႃႈၼႆ။ ယေႃးၵီႇၶဝ် ထွမ်ႇတွင်းဢဝ်လီလီ။ ဝိပသ်သၼႃႇၺၢၼ်ႇဢၼ်ၼၼ်ႉ ႁၼ်ဢၼ်သၢၼ်ၽိၼ်းၽိၼ်းၽွၼ်းၽွၼ်း လုလုလႅဝ်လႅဝ် ၸွတ်ႇလွၼ်ႉတင်းတူဝ် ၸိၵ်းႁူဝ်တေႃႇတိၼ်ၼႆႉ ပေႃးၺၢၼ်ႇႁဝ်းယႂ်ႇမႃး တူၺ်းၼႆ ႁၼ်ပဵၼ်လုၸွတ်ႇတင်းတူဝ် ၵႃႈလႂ်ပဵၼ်ႁူဝ် ၵႃႈလႂ်ပဵၼ်တိၼ် မၼ်းဢမ်ႇႁူႉ။ ပေႃးပဵၼ်ၸိူင်ႉၼၼ်မႃးၼႆၼႆႉ သၽေႃးပိင်ႇၺၢတ်ႈမၼ်းႁၢႆၵႂႃႇယဝ်ႉၼေႃႈ။ မၼ်းၵိုတ်းပရမတ်ႉမၼ်းၵူၺ်း ႁၼ်သၢၼ်ၸွတ်ႇတင်းတူဝ် ၵႃႈလႂ်ပဵၼ်ႁူဝ် ၵႃႈလႂ်ပဵၼ်တိၼ်ၵေႃႈ မၼ်းဢမ်ႇႁူႉ။ ပိင်ႇၺၢတ်ႈမၼ်းႁၢႆၵႂႃႇ ပိင်ႇၺၢတ်ႈတၼ်ႇထပိတ်ႉတႂႃႇၼႆႉ ၺၢၼ်ႇတြႃးမၼ်းပၵ်းပၼ်ၵႂႃႇႁင်းၵူၺ်းမၼ်းၼႃႇ။ တႄႇဝႃႈ ပိူင်လူင်မၼ်းတႄႉ လူဝ်ႇလႆႈႁၼ် လူဝ်ႇလႆႈႁူႉ၊ ႁူႉယဝ်ႉ လူဝ်ႇလႆႈႁၼ်၊ ႁၼ်ယဝ်ႉ လူဝ်ႇလႆႈၸွမ်း၊ ၸွမ်းယဝ်ႉ လူဝ်ႇလႆႈႁႂ်ႈမၼ်းတဵမ်တူဝ်ဢႃႈ။ ဝိပသ်သၼႃႇၺၢၼ်ႇတြႃး ထိုင်ၼႆႉသမ်ႉ ႁႂ်ႈမၼ်းသူၼ်းၸူးၵုမ်းၸႂ်ႁုပ်ႈလႆႈ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ လေႃးၵုတ်ႉတရႃႇၺၢၼ်ႇ။ ဝိပသ်သၼႃႇၺၢၼ်ႇၼႆႉ မၼ်းတေၵုမ်းထႅမ်ပၼ်ႁင် ၵုမ်းထႅမ်ပၼ် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ၊ သၵတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ လေႃးၵုတ်ႉတရႃႇၺၢၼ်ႇၼႆႉ မၼ်းတေၵုမ်းပၼ်ၼႃႇ။ မိူဝ်ႈလႂ်ႁႅင်းမၼ်းတဵမ်မႃး သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇ ၽဵင်ႇၵၼ်ဢဝ် ႁၼ်ပဵၼ်လူႉဢဝ် သတ်ႉထႃႇ သတိ ဝီႇရိယ သမႃႇထိ ပိၺ်ႇၺႃႇၵေႃႈ ၽဵင်ႇၽိတ်းၵၼ်လီငၢမ်းဢဝ်ၼႆ မၼ်းၽဵင်ႇၵၼ်မိူဝ်ႈလႂ်ၵေႃႈ ဝိပသ်သၼႃႇၺၢၼ်ႇၼႆႉ ႁႅင်းမၼ်းတဵမ်ထူၼ်ႈမႃးၼႆၵေႃႈ မၼ်းၵေႃႈ ၽပ်ႉၼႆ မၼ်းၵေႃႈၵူးၶဝ်ႈၵႂႃႇၼႂ်း လေႃးၵုတ်ႉတရႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇဝႃႈ။ ဢၼ်ၼႆႉတႄႉ မၼ်းပဵၼ်ၵၢၼ်တြႃးႁင်းမၼ်း မၼ်းတေႁဵတ်းၵႂႃႇႁင်းၵူၺ်းမၼ်းၼႆႉ ႁဝ်းႁဵတ်းဢဝ်မၼ်းလႆႈ။ ၺၢၼ်ႇယေႃးၵီႇၼႆႉတႄႉ လူဝ်ႇလႆႈတူၺ်းပဵၼ်လူႉၼႆ ႁႂ်ႈမၼ်းႁၼ်ယဝ်ႉႁၼ်ထႅင်ႈ ၼမ်ယဝ်ႉၼမ်ထႅင်ႈၵူၺ်း။ ပေႃးၶၢၼ်းမၼ်းထိုင်မႃးၼႆၵေႃႈ မၼ်းတေပဵၼ်ၵႂႃႇႁင်းၵူၺ်းမၼ်းဝႃႈ။ သၽေႃးတြႃးၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇၼႆႉ မၼ်းဢမ်ႇဢဝ်ႁဝ်းဝႃႈ မၼ်းတေဢဝ်ၸွမ်းတြႃး၊ တြႃးတေဢွၼ်ႁဝ်းၵႂႃႇ။ ဝိပသ်သၼႃႇၺၢၼ်ႇၼႆႉ တေဢွၼ်ၺၢၼ်ႇႁဝ်းၼၼ်ႉ ႁွတ်ႈထိုင်တီႈဢမ်ႇပဵၼ်ဢမ်ႇလူႉၼၼ်ႉ တေၵႂႃႇႁၼ်တီႈသုတ်းမၼ်း မၵ်ႉၺၢၼ်ႇၽူဝ်ႇၺၢၼ်ႇ ၸင်ႇတေၽုတ်းမႃးၼႆဝႃႈ။ ဝိပသ်သၼႃႇၺၢၼ်ႇတြႃး ထိုင်ၼႆႉသမ်ႉၼႆႉ မၼ်းတေႁဵတ်းၵျေးၸူးၵုမ်းၸွႆႈႁုပ်ႈလႆႈ သေႃးတႃႇပတ်ႉတိမၵ်ႉ တေႃႇထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼႆႉ လေႃးၵုတ်ႉတရႃႇၺၢၼ်ႇ တူၵ်းမႃးတမ်ႈၵၢင်ဢူၵ်းၼႆႉသေၼႆႉ တေလႆႈတူၵ်းမႃးၵႃႈလႂ် တူၵ်းမႃးတီႈဢူၵ်းၼႆႉ ၸႂ်ၼႃႇ လေႃးၵုတ်ႉတရႃႇ သေႃးတႃႇပတ်ႉတိမၵ်ႉ ၼႆႉၵေႃႈပဵၼ်ၸႂ်လူး လေႃးၵုတ်ႉတရႃႇပႅတ်ႇသဵၼ်ႈၼႆႉ သေႃးတႃႇပတ်ႉတိၽူဝ်ႇၵေႃႈပဵၼ်ၸႂ်ၼႃႇ တူၵ်းမႃးတီႈဢူၵ်းတီႈၸႂ်ၵူၺ်း တေလႆႈပွင်ႇမႃးတီႈၼႂ်းဢူၵ်းၼႂ်းၸႂ်ၼႆႉၼႃႇ တူၵ်းမႃးတီႈၵၢင်ဢူၵ်းၼႆႉသေ ထူပ်းႁၼ် ဢႃႇယုင်ႇၼိပ်ႉပၢၼ်ႇၼႆႉ ၼိပ်ႉပၢၼ်ႇဢၼ်ဝႃႈၼၼ်ႉ တေလႆႈဢဝ်ၸႂ်ထူပ်းၼႆႉ ထူပ်းႁၼ်ဢႃႇယုင်ႇၼိပ်ႉပၢၼ်ႇၼႆႉ ပဵၼ်လေႃးၵုတ်ႉတရႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇၵဝ်ႈ လေႃးၵုတ်ႉတရႃႇပႅတ်ႇသဵၼ်ႈၼၼ်ႉၼႆႉ ပုပ်ႉပၼိပ်ႉပၢၼ်ႇဝႃႈပဵၼ်ၵဝ်ႈဢၼ်ၼၼ်ႉၼႃႇ လေႃးၵုတ်ႉတရႃႇၺၢၼ်ႇ တူၵ်းမႃးတမ်ႈၵၢင်ဢူၵ်းၼႆႉသေ ထူပ်းႁၼ်ဢႃႇယုင်ႇၼိပ်ႉပၢၼ်ႇ သိုဝ်ႈၼႃႈတၼ်းတႃဝႃႈၼႆႉ တေတူၵ်းမႃးၵႃႈလႂ်ၼႆႉ တူၵ်းမႃးသိုဝ်ႈၼႃႈတၼ်းတႃၸဝ်ႈၵဝ်ႇ ပွင်ႇမႃးၼႂ်းဢူၵ်းၼႂ်းၸႂ်ၸဝ်ႈၵဝ်ႇၼႆႉ ၽိုၵ်းၼႆၵေႃႈ မၼ်းၵေႃႈပွင်ႇၸႅင်ႈၵႂႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ မၵ်ႉၺၢၼ်ႇၽူဝ်ႇၺၢၼ်ႇ တူၵ်းၵႂႃႇယဝ်ႉ။ ပေႃးၼႆ ၵူၼ်းႁဝ်းၼင်ႈတြႃးၼႆၵေႃႈ မၼ်းၵေႃႈမဝ်တူဝ်မဝ်ၸႂ် ၶိုၼ်းႁူႉမႃးၼႆၵေႃႈ ႁၼ်ပဵၼ်လူႉၼႆႉ ၸွတ်ႇၵႂႃႇၵူႈတီႈ။ ႁဵတ်းၼၼ် ၶျႃးတြႃးၵႂႃႇယဝ်ႉ ၵႂႃႇဢုပ်ႇပိူၼ်ႈၵေႃႈ ပဵၼ်လူႉၼႆၵေႃႈ မၼ်းႁၼ်ဢေႃႈ။ ပေႃးၵူၼ်းပွင်ႇၸႅင်ႈတြႃးတႄႉတႄႉၼႆႉ ဢမ်ႇတၢပ်ႈဝႃႈ တေလႆႈၵႂႃႇၼင်ႈလပ်းတႃ၊ ဢမ်ႇၼင်ႈလပ်းတႃၵေႃႈ ၼင်ႈဢုပ်ႇပိူၼ်ႈၵေႃႈ တြႃးၵေႃႈ ႁွင်ႉႁဝ်း ဢီႈ ၽတ်ႉသီႇၵေႃႈ ၼႆ မၼ်းၵေႃႈသၢၼ်ၼႄႁဝ်း ၽိုၼ်းၽိုၼ်းၽၢၼ်းၽၢၼ်း ဝၼ်းၵူပ်းၶိုၼ်း မၼ်းၵေႃႈၼႄႁဝ်း တူႇတႃႇသေႇတႃႇပၢၼ် တလွတ်ႇ ၵူႈၶိင်ႇၵူႈၶၢဝ်း။ ႁဝ်းဢမ်ႇယၵ်ႉမၼ်းၵေႃႈ ပေႃးႁဝ်းမေႃတူၺ်းပွင်ႇၸႅင်ႈ မီးၺၢၼ်ႇတြႃး ထူးၵႂႃႇတႄႉတႄႉ ဝႃႈၼႆၸိုင် ၽႅဝ်မိူဝ်းၵႃႈႁိူၼ်း ၵႃႈယေးၵႃႈယဝ်ႉ မိူဝ်းတူၺ်းၵေႃႈ မၼ်းႁၼ်ၵူႈၶၢဝ်း၊ ၼင်ႈဢုပ်ႇပိူၼ်ႈၵေႃႈႁၼ်၊ ၼင်ႈၶီႇၵႃးၵေႃႈ ပႂ်ႉထွမ်ႇတူၺ်းၵေႃႈ ပေႃးတူဝ်ႁဝ်းၼိမ်ဢိင်ၵေႃႈ မၼ်းပေႃးႁၼ်ဢေႃႈ ပဵၼ်လူႉၼႆ။ ဢၼ်ၼႆႉ ပိူၼ်ႈႁွင်ႉမၢၵ်ႇတႃသင်ၼႆ ပိူၼ်ႈႁွင်ႉ မၵ်ႉတႃဢရိယႃႇၼႆႉ မၼ်းႁၼ်ဢၼ်လူႉလူႉလႅဝ်လႅဝ်သေသေၼႆႉ မၼ်းၸင်ႇဝႃႈ ပဵၼ်ၵူၼ်းဢမ်ႇလူင်ဢမ်ႇလိုမ်းဝႃႈ။ ၵွပ်ႈပိူဝ်ႈၸိူင်ႉၼၼ် ၽြႃးပဵၼ်ၸဝ်ႈၸင်ႇႁေႃးဝႃႈ ဢပမႃႇတေႃး ဢမတံ ပတံ ပမႃႇတေႃး မေႇသုၼေႃးပတံ ၼႆ။ ၵူၼ်းဢၼ်ဢမ်ႇလူင်ဢမ်ႇလိုမ်းၼႆၼႆႉ မၼ်းတေဢမ်ႇလႆႈတၢႆၶိူဝ်းၶိူဝ်းယႂ်ႇယႂ်ႇယဝ်ႉၼႆ။ ၵွပ်ႈပိူဝ်ႈသင် မၼ်းဢမ်ႇလူင်ဢမ်ႇလိုမ်းၼႆ ၵွပ်ႈပိူဝ်ႈမၼ်းႁူႉတြႃးၼႂ်းတူဝ်မၼ်းၼႃႇ။ ဢေႃႈ တြႃးၼႂ်းတူဝ်ၵဝ်ၼႆႉ ပဵၼ်ပဵၼ်လူႉလူႉတၢႆတၢႆ လူႉလူႉယူႇဝၼ်းဝၼ်းၶိုၼ်းၶိုၼ်းလူင်ၼႆ မၼ်းႁၼ်ဢၼ်ၼႆႉႁေၵေႃႈ မၼ်းတေၶိုၼ်းသိုပ်ႇႁၼ်ၵႂႃႇထိုင်တီႈဢၼ်တၢႆၼၼ်ႉၼႃႇ။ ၸင်ႇဝႃႈ ဢပမႃႇတေႃး ဢမတံ ပတံ ၼႆ ၵူၼ်းဢၼ်ဢမ်ႇလူင်ဢမ်ႇလိုမ်းၼႆႉ တေလႆႈႁွတ်ႈထိုင်တီႈဢၼ်တၢႆၼၼ်ႉၼႆ ၽြႃးပဵၼ်ၸဝ်ႈႁေႃးၼႆႉ မၼ်းၵႂႃႇလိုၵ်ႉၸိူင်ႉၼႆ။ တြႃးၽြႃးပဵၼ်ၸဝ်ႈၼႆႉၼႆ ၵွပ်ႈပိူဝ်ႈၸိူင်ႉၼႆ ယေႃးၵီႇႁဝ်းၶဝ် ၼင်ႈၵၢၼ်တြႃး ဝႃႈၼၼ် ႁဝ်းလူဝ်ႇႁူႉၸၵ်းပဵၼ်လူႉၼႆ။ ဢၼ်သၢၼ်ၽိၼ်းၽိၼ်းၽွၼ်းၽွၼ်းၼႆႉ ပဵၼ်လူႉ။ ဢၼ်ၸဵပ်းၼၼ်ႉ ပိူၼ်ႈပႆႇႁွင်ႉပဵၼ်လူႉၼေႃႈ။ ဢၼ်ၼႃၼႆႉ ပိူၼ်ႈပႆႇႁွင်ႉပဵၼ်လူႉ။ ဢၼ်ၸဵပ်းၼႆႉ ပိူၼ်ႈပႆႇႁွင်ႉပဵၼ်လူႉ။ ဢၼ်ၶိုၼ်ႈၼႆႉ ပိူၼ်ႈပႆႇႁွင်ႉပဵၼ်လူႉ။ ဢၼ်သၢၼ် ယဵပ်ႇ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  တႆႇလပ်းလပ်းလဵပ်ႈလဵပ်ႈ သၢၼ်ၽိၼ်းၽိၼ်းၽွၼ်းၽွၼ်း ၸွတ်ႇတၢင်းၵွင်းလင် ၸွတ်ႇတၢင်းၼႃႈႁဝ်း ၸွတ်ႇထိုင်ၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ ဢၼ်ၼႆႉ ပိူၼ်ႈႁွင်ႉပဵၼ်လူႉတဵမ်တူဝ်ၼႆ။ ဝိပသ်သၼႃႇၺၢၼ်ႇႁဝ်းၶိုၼ်ႈမႃးလႄႈ ႁဝ်းၸင်ႇႁၼ် ယဵပ်ႇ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  တင်းတူဝ်တင်းၶိင်း မိူၼ်ၼင်ႇပိူၼ်ႈဢဝ် သၢႆးၽွင်သၢႆးႁဵင်းဢွၼ်ႇမႃးပိုၼ်သႂ်ႇႁဝ်း ၵတ်းငဵၼ်းငဵၼ်း ပေႃးတူၺ်း ပဵၼ်လူႉဢွၼ်ႇၸိူင်ႉၼႆၼႆ ၸႂ်ႁဝ်းၵေႃႈၼိမ် တြႃးႁဝ်းၵေႃႈၸဵဝ်းၶိုၼ်ႈ။ ပေႃးႁဝ်းတူၺ်းၸဵပ်းယူႇတိၵ်းတိၵ်းၵေႃႈ မၼ်းၵေႃႈၶၢၼ်ၸႂ်ႁႅင်း။ မၢင်ပွၵ်ႈၵေႃႈ မၼ်းၵေႃႈပူၼ်ႉတုၵ်ႉၶ ၸင်ႇၵႂႃႇပဵၼ်သုၶဝေႇတၼႃႇ သမ်ႉၵႂႃႇသႃႇၸွမ်းၸိူင်ႉၼၼ်ၼႆ။ လူဝ်ႇယႃႇပေႁဵတ်းၼၼ် ပေႃးဝႃႈပူၼ်ႉတုၵ်ႉၶၵႂႃႇယဝ်ႉၼႆၵေႃႈ မၼ်းပဵၼ်သုၶဝေႇတၼႃႇ ပေႃႇမႃးၼႆၵေႃႈ ႁႃတူၺ်းၶိုၼ်း ၸွင်ႇမၼ်းမီးဢၼ်တႆႇလပ်းလပ်းလဵပ်ႈလဵပ်ႈ သၢၼ်ၽိၼ်းၽိၼ်းၽွၼ်းၽွၼ်းၼႆ တေလႆႈၶိုၼ်းသေႃႉႁႃတူၺ်းၸိူင်ႉၼႆ။ လူဝ်ႇလႆႈႁႃပဵၼ်လူႉဢွၼ်ႇ ပဵၼ်လူႉဢိတ်း ဢၼ်ၸဝ်ႈၶဝ်လၢတ်ႈယူႇ ၶိူဝ်းၶိူဝ်းယႂ်ႇယႂ်ႇ ဢၼ်သၢၼ်ၽိၼ်းၽိၼ်းၽွၼ်းၽွၼ်း မွၼ်ႈယဵပ်ႇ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  ၼိတ်ႉတိတ်ႉတိတ်ႉထွတ်ႉထွတ်ႉ ၽိုင်ႈၶိုၼ်ႈၽိုင်ႈလူင်း ယုပ်ႉယုပ်ႉယပ်ႉယပ်ႉ ဢွၼ်ႇၸိူဝ်းၼၼ်ႉ လိတ်ႉလိတ်ႉလူတ်ႉလူတ်ႉ ၼိတ်ႉတိတ်ႉတိတ်ႉထွတ်ႉထွတ်ႉ ဢွၼ်ႇၼႂ်းတူဝ်ၼႂ်းၶိင်း ၽိဝ်ၼိူဝ်ႉၽိဝ်ၼင် ၽႃႇလိၼ်ၽႃႇမိုဝ်း တူၺ်းပဵၼ်လူႉၼႆ ပေႃးၼႆၸိုင် ၼႆႉ တေဢဝ်ၺၢၼ်ႇယေႃးၵီႇႁဝ်းၶဝ်ၶိုၼ်ႈမႃး ဝႃႈဝိပသ်သၼႃႇၺၢၼ်ႇၼႆႉ မၼ်းတေဢွၼ်ႁွတ်ႈထိုင် လေႃးၵုတ်ႉတရႃႇ မၵ်ႉၺၢၼ်ႇၽူဝ်ႇၺၢၼ်ႇၵႂႃႇၼႆ။ ၼႆႉပဵၼ်ၵႂၢမ်းၶၢမ်ႇပတိၺ်ႇၺၢၼ်ႇႁဝ်း ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းတြႃးသွၼ်ပၼ်ၼႂ်းတူဝ်ၸဝ်ႈၵဝ်ႇၼႆႉ ၼႆႉ လူဝ်ႇလႆႈပွင်ႇၸႂ် ဢွၼ်ၵၼ်သိုပ်ႇၶတ်းၸႂ် ယၵ်ႉတြႃးၵႂႃႇ သိုဝ်ႈၽိူဝ်ႇတၼ်းမၼ်း တေႃႇၶၢဝ်းမၼ်းပေႃးတဵမ်ထူၼ်ႈ ၸွမ်းၼင်ႇ ဢထိတ်ႉထၢၼ်ႇၸဝ်ႈၵဝ်ႇမီးဝႆႉၼၼ်ႉသေၵမ်းလႄႈ။